သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 10 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃးဝႃႈလႆႈ 12 ၶမ်ႈ ၼႂ်းၶမ်ႈၶိုၼ်းၼႃႇ ဝၼ်းထူၼ်ႈ 10 ၼႆႉ ၵေႃႈပဵၼ်ၶမ်ႈၶိုၼ်း ဝၼ်းၵမ်းလိုၼ်းသုတ်း ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇၼႆႉၼႆႉ ၼႂ်းပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းသိုပ်ႇၵၼ်ယၢင်ႈၶၢဝ်းတၢင်း ၶဝ်ႈၸူႉၼိပ်ႉပၢၼ်ႇ မႃးထိုင်တီႈ ယွတ်ႈႁွတ်ႈတီႈပၢႆ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ယဝ်ႉမိူဝ်ႈၼႆႉၼင်ႇၵဝ်ႇ၊ သင်ဝႃႈ ၽႂ်ၶႂ်ႈယူႇၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်း တၢင်းၵေႃႈ မၼ်းပဵၼ်ၼင်ႇၵဝ်ႇ။ ၵူၺ်းၵႃႈ ပိူင်ႁဝ်း ၼႂ်းၶမ်ႈၶိုၼ်း တွၼ်ႈ 1 တေႃႇထိုင် 10 ၼႃႇ 10 ၶိုၼ်းၼၼ်ႉ တေႃႇထိုင်ဝၼ်းမိူဝ်ႈၽုၵ်ႈ ၵၢင်ၼႂ်ၸဝ်ႉမႃး ၵၢင်ၼႂ်ၸဝ်ႉႁဝ်းၼင်ႈယဝ်ႉၼႆၵေႃႈ ႁဝ်းၵေႃႈတေလႆႈ ပူတ်းပူင်သိၼ် ယဝ်ႉၵေႃႈ တေလႆႈပိတ်ႉပၢင်တြႃးၵႂႃႇ။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းဝႃႈလႆႈမႃးၵျၢင်ႉတိုဝ်းၵမ်တြႃးၼႆၵေႃႈ ထိုင်တီႈႁွတ်ႈယွတ်ႈတီႈပၢႆ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉယဝ်ႉၼႆလႄႈ ၼႆႉၵေႃႈပဵၼ်ၶၢဝ်းယၢမ်း ဢၼ်ႁဝ်းတေလႆႈၼင်ႈတြႃးၵႂႃႇ တေႃႇထိုင် 6 မူင်း တေႃႇထိုင် 8 မူင်းၼၼ်ႉၼႆၵေႃႈ ႁႂ်ႈႁဝ်းလႆႈပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းၶေႃႈထမ်းတြႃး တင်းမူတ်းတင်းပိုတ်းတင်းသဵင်ႈ လၢႆးၵၢၼ်ၵျၢင်ႉတိုဝ်းၵမ် ဢၼတ်ႉတၼႆႉၵေႃႈ ႁဝ်းလႆႈသပ်းလႅင်းမႃးယူႇ ၵူႈဝၼ်း ဝၼ်းလႂ်သၢမ်ပွၵ်ႈသီႇပွၵ်ႈ ဢမ်ႇႁူႉၼမ်ၵေႃႈ ယုမ်ႇဝႃႈတေႁူႉၵႄႇယူႇ။ ဢၼ်ႁူႉၼႆႉၵေႃႈ တေႁူႉမႃးၽွင်ႈ၊ ဢၼ်ႁူႉဢိတ်းဢိတ်းၵေႃႈ တေႁူႉမႃးၼမ်ၼမ်၊ ဢၼ်ႁူႉမႃးၼမ်ၼမ်ၵေႃႈ တေလႆႈႁူႉမႃးတႄႉတႄႉ။ ယွၼ်ႉပိူဝ်ႈၼၼ်လႄႈ မၼ်းလမ်ႇလွင်ႈလိူဝ်ပိူၼ်ႈၼႆလႄႈ ၵွပ်ႈပိူဝ်ႈႁဝ်းၵေႃႈလႆႈသပ်းလႅင်းၵႂႃႇ သပ်းလႅင်းမႃး ၼင်ႇႁဝ်းပေႃးတေပွင်ႇ ဢၼတ်ႉတတီႈတႄႉ မၼ်းၵေႃႈဢမ်ႇယၢပ်ႇ မၼ်းမီးတူဝ်လဵဝ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ လၢႆးဝႆႉဝၢင်းၸႂ်ႁဝ်းၼႆႉ မၼ်းၵိရိယႃႇမၼ်းၼမ်ၼႃႇ။ ၶွင်ဝႃႈၵိလေႇသႃႇၼႆႉ မၼ်းမီးပဵၼ်ႁဵင်ပၢႆၼေႃႈ။ ပေႃးၽႄႈတိုၼ်းၼႆႉ ပေႃးၼမ်လိူဝ်ၼၼ်ႉ မီးဢၢၼ်ႇလၢႆလၢၼ်ႉၵူၵ်ႉတႄႇမၼ်းၵၼ်ဝႃႈ။ ၵူၺ်းၵႃႈ ပိူၼ်ႈဢဝ်တီႈယေႃႈယေႃႈမၼ်းၼၼ်ႉ ၵိလေႇသႃႇၼႆႉ မီးယူႇ 1500။ ပေႃးဢဝ်ယေႃႈၵႅတ်ႈတႄႉတႄႉၵေႃႈ ၵိလေႇသႃႇၼႆႉ မီးယူႇ 10 ပိူင်ၼၼ်ႉ။ ၼင်ႇႁိုဝ်လႄႈ ႁဝ်းပေႃးတေထွတ်ႇထွၼ်ၵိလေႇသႃႇလႆႈ ဢမ်ႇၸႂ်ႈဝႃႈ ႁဝ်းတေလႆႈထွတ်ႇထွၼ် တင်းပိုၵ်းတင်းမူတ်းတင်းသဵင်ႈ ဢမ်ႇၸႂ်ႈ။ မိူဝ်ႈႁဝ်းမႃးၽိုၵ်းၵျၢင်ႉတိုဝ်းၵမ်ၼၼ်ႉၼႆႉ ႁဝ်းတေလႆႈထွတ်ႇထွၼ်ဢွၵ်ႇ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ သွင်တူဝ်ၼႆႉ လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ၼၼ်ႉၼႃႇ ပိူင်လူင်မၼ်းၼႆႉၵေႃႈ ႁဝ်းတေလႆႈဢဝ်တွၼ်ႈလႂ်တွၼ်ႈၼၼ်ႉၵႂႃႇ ဢမ်ႇၸႂ်ႈဝႃႈတေလႆႈဢဝ်တင်း 10 တူဝ်တိူဝ်ႉ။ ဢၼ်ႁဝ်းမႃးၽိုၵ်းၵၼ်ယူႇ ၼင်ႇႁိုဝ်ၸဵပ်းတေၵိူတ်ႇ ၼင်ႇႁိုဝ်တုၵ်ႉၶတေၵိူတ်ႇၼၼ်ႉ ၸင်ႇဝႃႈ ၼင်ႇႁိုဝ်လႄႈတေႁၼ်ၵဝ်ဢၼ်ဝႃႈၼၼ်ႉ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼၼ်ႉ မၼ်းပဵၼ်ၵဝ်ၼၼ်ႉၵမ်းလဵဝ်ဢႃႈ ပဵၼ်ဢတ်ႉတ ပဵၼ်တူဝ်ၵဝ်ၼၼ်ႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းႁူဝ်သိုၵ်းလူင် 10 ၵေႃႉၼႆႉ ႁဝ်းတေဢဝ်ႁူဝ်သိုၵ်းလူင်ဢတ်ႉတဢွၼ်တၢင်းၼၼ်ႉၼႃႇ။ ပေႃးတေဢဝ်ၵူႈဢၼ်ဢၼ်တႄႉ သုၵ်ႉသၵ်ႉမူတ်းဢႃႈ။ တွၼ်ႈၼိုင်ႈဢၼ်ၼိုင်ႈၼႆႉ ႁဝ်းယင်းဢမ်ႇၶႂ်ႈဝၢင်းလႆႈလူး။ ပေႃးတေဢဝ်ၵႂႃႇၵူႈၶေႃႈၵူႈၶမ်းၼႆႉ ၵေႃႈပဵၼ်ဢၼ်ယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းႁူဝ်သိုၵ်းလူင် 10 ၵေႃႉၼၼ်ႉ ႁူဝ်ငဝ်ႈမၼ်းၼၼ်ႉ ပဵၼ်ဢတ်ႉတတိတ်ႉထိ၊ သိုၵ်းထူၼ်ႈသွင်ၼၼ်ႉပဵၼ် ႁူဝ်ပူဝ်ႇသိုၵ်းထူၼ်ႈသွင်ၼၼ်ႉပဵၼ် ဝိၸိၵိတ်ႉသႃႇ ၼႃႇ တၢင်းႁၼ်ၽိတ်း လႄႈ တၢင်းယုမ်ႇၽိတ်းသွင်တူဝ်ၼႆႉ ႁၼ်ဝႃႈပဵၼ်တူဝ်ၵဝ် ယုမ်ႇဝႃႈပဵၼ်ၶွင်ၵဝ်ၼၼ်ႉ ဢၼ်ဝႃႈပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်ၶၼ်ႇထႃႇၶွင်ၵဝ်ၼၼ်ႉ တေလႆႈဢဝ်တူဝ်ၼၼ်ႉၵွႆပႅတ်ႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ် ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်း ၼင်ႈၶႃၵႆႇ ၵုတ်ႇၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း။ ဢၼ်ႁဝ်းႁဵတ်းၸိူင်ႉၼႆၼႆႉ မၼ်းပဵၼ်သင် မၼ်းပဵၼ်သမႃႇထိဝႃႈ။ ၵွပ်ႈပိူဝ်ႈမၼ်းပႃးၸွမ်းၼႂ်း ဢရိယမၵ်ႉၵပႅတ်ႇပိူင်ၼၼ်ႉ ၼႂ်းၽူႇထိပၵ်ႉၶိယ 37 ပိၵ်ႇထမ်းဢရိယၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ မၼ်းပႃးဢရိယမၵ်ႉၵပႅတ်ႇပိူင်။ တွင်းဝႃႈ ၼႂ်းသမ်ႇမႃႇဝႃႇယႃႇမ သမ်ႇမႃႇသတိ လႄႈ သမ်ႇမႃႇသမႃႇထိၼႆႉ မၼ်းပဵၼ်တူဝ်သမႃႇထိ ဢၼ်ႁဝ်းၼင်ႈၽႃႇဝၼႃႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းတၢင်း 6 မူင်း တေႃႇထိုင် 8 မူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ဢထိထၢၼ်ႇႁဝ်းတေဢမ်ႇပၼ်လူႉ ႁွင်ႉဝႃႈပဵၼ်သမ်ႇမႃႇဝႃႇယႃႇမ ဝႃႈၼၼ် တၢင်းၶတ်းၸႂ်မၢၼ်ႇမႅၼ်ႈဝႃႈ။ ၵမ်းၼႆႉ သမ်ႇမႃႇသတိၼႆႉ ႁဝ်းဢမ်ႇဝၢင်ႇဝိူဝ်ႈၵႂႃႇတၢင်းၼႆႉတၢင်းၼၼ်ႈ ဢမ်ႇၸႂ်ႈၵုမ်ႇၵႃႈၽူင်ႉ ပိဝ်ၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉ ႁႂ်ႈႁဝ်းတိုၼ်ႇႁူႉတူဝ်ယူႇၵပ်းပတ်ႉၸုပၼ်ႇ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းၶဝ်ႈၸႂ် ပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ လွင်ႈဝႃႈတႃႇတေတိုၼ်ႇယူႇၵပ်းပတ်ႉၸုပၼ်ႇၼၼ်ႉၼႆၵေႃႈ ပေႃးဢမ်ႇႁၼ်ၸဵပ်း မၼ်းဢမ်ႇတိုၼ်ႇလႆႈ၊ ပေႃးဢမ်ႇႁၼ်တုၵ်ႉၶၼႆ မၼ်းၵႂႃႇတိၵ်းတိၵ်းဢႃႈ။ ၵၢၼ်မၼ်းတေတိုၼ်ႇ မၼ်းဢမ်ႇမီး။ ၵမ်းၵေႃႈတၢႆ ၵမ်းၵေႃႈၼွၼ်းလပ်း ၵမ်းၵေႃႈငိူဝ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇတေႁဵတ်းႁႂ်ႈမၼ်းတိုၼ်ႇလႆႈၼၼ်ႉ မၼ်းမီးလွၵ်းလၢႆးလဵဝ်ၵူၺ်း။ ပေႃးဝႃႈမၼ်းၼင်ႈႁၼ်ၸဵပ်းႁၼ်တုၵ်ႉၶ မၼ်းတိုၼ်းတိုၼ်ႇႁင်းမၼ်းဢႃႈ။ တႃလပ်းၵေႃႈ ပေႃးသၢင်ႇမူတ်းဢႃႈ ပေႃးမၼ်းၸဵပ်းမႃး။ ၸႂ်ပိဝ်ၵေႃႈ ပိဝ်ၵႂႃႇၵႃႈႁိုဝ်ၵေႃႈပိဝ်ဢႃႈ၊ ႁိူဝ်းမၼ်းၶႂ်ႈလႆၵႃႈႁိုဝ်လႆဢႃႈ၊ ၸိူၵ်ႈမၼ်းၶၢတ်ႇလႆႈ မၼ်းၵေႃႈၵႃႈလႆႈမႃးၸူးဢႃႈ။ မၼ်းမိူၼ်ၼၼ်ၼႃႇ။ ၸႂ်ပိဝ်ၼႆႉ မၼ်းမိူၼ်လိင်းဢႃႈ၊ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ၊ ပေႃးဢမ်ႇႁူႉလွၵ်းလၢႆးမၼ်းၼႆ ငၢႆႈငၢႆႈၼိုင်ႈၵေႃႈ ဢၼ်ၼႆႉမၼ်းပဵၼ်ဢၼ်လမ်ႇလွင်ႈတႄႉတႄႉ ၼႂ်းလွၵ်းလၢႆးၼႃႇလႄႈ ၸႂ်ႁဝ်းတေၼိမ်မၼ်းဝႃႈၼၼ်။ ႁဝ်းၶႂ်ႈႁဵတ်းၸိူင်ႉႁိုဝ် တႄႉမၼ်းဢမ်ႇၼိမ်လႆႈ ပေႃးမၼ်းဢမ်ႇၸဵပ်းၼႆ။ ႁႂ်ႈၼင်ႈဢၢၼ်ႇႁူဝ် ဝၼ်းမၼ်းၵေႃႈ မၼ်းတေပဵၼ်သမႃႇထိပႅတ်ႈၸိူင်ႉၼၼ်ၵူၺ်း မၼ်းဢမ်ႇၼိမ်လႆႈဝႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းႁၼ်ၸဵပ်း ႁၼ်တုၵ်ႉၶ ပေႃးမၼ်းႁၼ်ၵဝ်ၼႆ ၸႂ်ၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ် မၼ်းမႃးယူႇတီႈၼႆႈသဵင်ႈသဵင်ႈဢႃႈ။ ဢၼ်ၼၼ်ႉပွင်ႇဝႃႈ သမ်ႇမႃႇသတိဝႃႈၼၼ်။ ပဵၼ်သတိတိုၼ်ႇႁူႉတူဝ်ဝႆႉသေႇသေႇ ႁဵတ်းၵၢၼ်ဢၼ်လႂ်ၵေႃႈ ပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉဝႃႈ။ ၵေႃႈၼႂ်းသမႃႇထိၼၼ်ႉလူး ၼႂ်းသမႃႇထိၼႆႉ ဢမ်ႇၸႂ်ႈဝႃႈၼင်ႈငဝ်လပ်းလႆႈပဵၼ်သမႃႇထိ ဢမ်ႇၸႂ်ႈ။ သမႃႇထိၼႆႉ ပွင်ႇဝႃႈ ႁႂ်ႈႁဝ်းတင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ၼၼ်ႉပဵၼ်သမ်ႇမႃႇထိဝႃႈ။ ပွင်ႇဝႃႈ တင်ႈမၼ်ႈဝႃႈ၊ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈဝႃႈ၊ ယုၵ်ႉယၢႆႉၶၢႆႉၼိုင် ၽိုၼ်ႉတူင်ႉဝႃႈ၊ ၼၼ်ႉၼႃႇ ၸင်ႇတေပဵၼ်သမႃႇထိ။ ၼႂ်းသၢမ်တူဝ်ၼႆႉ ပေႃးမၼ်းမႃးႁူမ်ႈၵၼ်ၼႆႉ မၼ်းၸင်ႇတေဝႃႈပဵၼ်တူဝ်သမႃႇထိတူဝ်လဵဝ်ၵူၺ်း။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈပဵၼ်ပိူင်ၼိုင်ႈ။ ၵေႃႈၼႂ်းသွင်မႃးၼႆႉ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ။ သမ်ႇမႃႇဝႃႇၸႃႇၼၼ်ႉၼႆႉ ႁႂ်ႈလႆႈထိင်းသူပ်းထိင်းၵမ်းဝႃႈ။ ပေႃးဢုပ်ႇလွင်ႈတြႃး ထၢမ်လွင်ႈတြႃးတႄႉၵေႃႈ ဢမ်ႇၽိတ်း။ ပေႃးဢုပ်ႇလွင်ႈတၢင်းၵႃႉတၢင်းၶၢႆ ဢုပ်ႇလွင်ႈတၢင်းပၢႆးမၢၵ်ႈမီးလီပဵၼ် ဢုပ်ႇလွင်ႈတၢင်းၸူႉတၢင်းၸိူင်းၸိူဝ်းၼႆႉ ၼႆႉမၼ်းပဵၼ်သမ်ႇမႃႇဝႃႇၸႃႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေလႆႈထိင်းလွင်ႈဢုပ်ႇလွင်ႈလၢတ်ႈလွင်ႈၸႃႁဝ်းၼၼ်ႉၼႃႇ ၸင်ႇတေပဵၼ်သမ်ႇမႃႇဝႃႇၸႃႇလႆႈ။ ၵေႃႈၼႂ်းသမ်ႇမႃႇၵမ်ႇမၼ်ႇတၼႆႉ ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆ ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ႁႆႈၵၢၼ်သူၼ် ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်လုၵ်ႈၵၢၼ်လၢင်းသင် ဝူၼ်ႉၵေႃႈယင်းဢမ်ႇလီဝူၼ်ႉဝႃႈ ယႃႇပေဝႃႈတေၵႂႃႇႁဵတ်းတိူဝ်ႉ။ ဢၼ်ဝူၼ်ႉၵေႃႈ မၼ်းပွင်ႇဝႃႈ ဢဝ်ၸႂ်ႁဵတ်းဝႃႈၼၼ်၊ ဢၼ်လၢတ်ႈၵေႃႈ ဢဝ်သူပ်းလၢတ်ႈဝႃႈၼၼ်။ ႁဝ်းဢမ်ႇႁဵတ်းယူႇၵေႃႈ ၸႂ်ႁဝ်းသမ်ႉဝူၼ်ႉ သူပ်းႁဝ်းသမ်ႉလၢတ်ႈၵေႃႈဝႃႈ ႁဵတ်းၵၢၼ်ယူႇဝႃႈၼၼ်။ တွင်းဝႃႈ ၵၢၼ်ဢၼ်ႁဝ်းႁဵတ်းၼၼ်ႉ လိူဝ်သေၵၢၼ်တြႃးၼႆႉ ဢမ်ႇထုၵ်ႇလီဢဝ်ၵၢၼ်တၢင်ႇၸိူဝ်ႉတၢင်ႇလွင်ႈ မႃးၶဝ်ႈဢူၵ်းၶဝ်ႈၸႂ်ဝႃႈ။ ဢေႃႈ ၼင်ႇႁိုဝ်လႄႈ မၼ်းၸဵပ်းၼႆႉ ၵဝ်တေယိူၼ်ႉလႆႈ ၵဝ်တေၶၢမ်ႇလႆႈ ၼင်ႇမၼ်းတေပူၼ်ႉလႆႈ ၼင်ႇႁိုဝ်လႄႈ မၼ်းတေဢမ်ႇႁၢင်ႉပႅတ်ႈၼၼ်ႉ တြႃးၼၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်း ႁဝ်းတေလႆႈၶိုင်ပွင်ၵၢၼ်ၸိူဝ်းဢေႇၼႆႉ ဢုပ်ႇၵၼ် ဢူဝ်းၵၼ် လၢတ်ႈၵၼ်ၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတဝႃႈ။ ၵၢၼ်တီႈဢၼ်တူဝ်ၸဝ်ႈၵဝ်ႇတီႈႁဵတ်းယူႇၼႆႉ ပဵၼ်ဢၼ်သၢင်ႇထုၵ်ႇမၢင်ႇမႅၼ်ႈယဝ်ႉ။ ၵေႃႈၼႂ်းသမ်ႇမႃႇဢႃႇၸီႇဝၼႆႉ လွင်ႈၵိၼ်လွင်ႈဝႃႈ လွင်ႈလဵင်ႉတူပ်း လဵင်ႉသူပ်းလဵင်ႉတွင်ႉၼၼ်ႉ ဢဝ်ဝေႇယႃႇဝိတ်ႉၸ ဢဝ်ဢၼ်ၶဝ်ႁဵတ်းၶဝ်ႈသွမ်းၽၵ်းသွမ်းလူႇဝႃႈဝႃႈ ႁဝ်းတေပႆၵႂႃႇသင်ႇၼၼ်ႉၼႃႇ ၶႂ်ႈၵိၼ်မဵဝ်းၼၼ်ႉၼႃႇ ၶႂ်ႈၵိၼ်မဵဝ်းၼႆႉ ဢၼ်ၼႆႉၽဵတ်းၼႃႇလူး ဢၼ်ၼႆႉၸဵမ်းၼႃႇလူး ဢၼ်ၼႆႉၶူမ်ၼႃႇလူး ဢၼ်ၼႆႉဝၢၼ်ၼႃႇလူး ၼႆႉ ပႆၵႂႃႇလၢတ်ႈဝႃႈ ဢဝ်တၢမ်မီးတၢမ်ၵိူတ်ႇၼႃႇ ပိူၼ်ႈလူႇၸိူဝ်ႉ ပိူၼ်ႈႁဵတ်းၸိူဝ်ႉ ၵႃႈလႆႈၵိၼ်ၼႃႇ ပေႃးၸိူဝ်ႉၵေႃႈၵိၼ်ၼမ် ပေႃးဢမ်ႇၸိူဝ်ႉၵေႃႈၵိၼ်ၵႄႇ ပေႃးမၼ်းၸဵမ်းၵေႃႈထႅင်ႈၼမ်ႉမၼ်းၼႄႇ ပေႃးမၼ်းၸၢင်ၼႆၵေႃႈသႂ်ႇၵိူင်ထႅင်ႈဢိတ်းၼႄႇ မၼ်းၵေႃႈယဝ်ႉၵႂႃႇ။ ႁဝ်းဢမ်ႇလူဝ်ႇၵႂႃႇလၢတ်ႈၵႂႃႇဢုပ်ႇ ဢမ်ႇလူဝ်ႇၵႂႃႇသင်ႇဝႃႈ ႁဵတ်းမဵဝ်းၼၼ်ႉမဵဝ်းၼႆႉပၼ်ႁဝ်းၼႃႇၼႆ။ ပေႃးမၼ်းလွတ်ႈဢၼ်ၼႆႉၼႆ ၸင်ႇဝႃႈ သိၼ်သီႇလၼႆႉ မၼ်းၸင်ႇတေၸိုၼ်ႈပွတ်ႇဝႃႈ။ ၵေႃႈၼႂ်းပိင်ႇၺႃႇၼႆႉ လွင်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼၼ်ႉ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ၼႆႉၵေႃႈပဵၼ်ၶေႃႈလမ်ႇလွင်ႈ ပဵၼ်ငဝ်ႈမၼ်းၵမ်းလဵဝ်ဢႃႈ ပဵၼ်ႁူဝ်ပူဝ်ႇမၼ်းၵမ်းလဵဝ်ဢႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ၼႂ်းသီႇတွၼ်ႈ ၼႂ်းပႅတ်ႇတွၼ်ႈၼၼ်ႉ ပေႃးယေႃႈမီးယူႇသၢမ်တွၼ်ႈၼၼ်ႉ သင်ဝႃႈမၼ်းမၢၼ်ႇၵူႈတွၼ်ႈတွၼ်ႈၼႆႉ မၼ်းတိုၼ်းဝႆးဝႃႈ။ မၵ်ႉတြႃး ၽူဝ်ႇတြႃးၼႆႉ မၢင်ပွၵ်ႈ မၼ်းၵႆႉလေႃးလေးသုၼ်သၢၼ်ၵၼ်။ ပွင်ႇဝႃႈ သိၼ်ၼၼ်ႉ မၼ်းတေပဵၼ်ႁိုဝ် ပိူၼ်ႈႁွင်ႉဝႃႈ သွၵ်ႉတႄႇ ပိူၼ်ႈႁွင်ႉဝႃႈ သွၵ်ႉတႄႇၼႆႉ ပွင်ႇဝႃႈ ဢၢပ်ႇဢႃႈ၊ ဢၢပ်ႇၼမ်ႉဢၢပ်ႇသင်ၼၼ်ႉၼႃႇ။ ပိူၼ်ႈၵႆႉဝႃႈ ၸဝ်ႈႁဝ်းဢမ်ႇသွၵ်ႉတႄႇဢႃႈ ဝႃႈၼၼ်။ ပေႃးပိူၼ်ႈဝႃႈတီႈမုၼ်ၸဝ်ႈၼၼ်ႉ ၸဝ်ႈႁဝ်းဢမ်ႇဢၢပ်ႇၼမ်ႉဢႃႈ ၼၼ်ႉၼႃႇ ပွင်ႇဝႃႈၼၼ်ၼႃႇ။ မိူၼ်ႁဝ်းမႃးၵမ်သိၼ်ၼၼ်ႉၵေႃႈ မိူၼ်ၼင်ႇႁဝ်းမႃးဢၢပ်ႇၼမ်ႉဢႃႈ၊ မႃးပွတ်ႈသုၵ်ႈသီတူဝ်ၸႂ်ႁဝ်းဢႃႈ။ ၵွပ်ႈပိူဝ်ႈတူဝ်ၸႂ်ႁဝ်းၼႆႉ ၵိလေႇသႃႇ မၼ်းပဵၼ်လုၵ်ႈပဵၼ်ဢုင်ႇပဵၼ်ၽုင် တီႈမၼ်းပဵၼ်ဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်း လွင်ႈတၢင်းႁဵတ်း ႁႃလဵင်ႉတွင်ႉလဵင်ႉသူပ်းလဵင်ႉသႆႈၼႆႉ တႃႇမၼ်းတေလွတ်ႈသိၼ် ၽိတ်းသိၼ်ၼႆႉ မၼ်းဢမ်ႇသူႈမီးဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမိူၼ်ၼင်ႇတူဝ်ႁဝ်းၼႆႉ မၼ်းပဵၼ်ၽုၼ်ႇ မၼ်းဢိူၵ်ႇၵူဝ်ဝႆႉလႄႈ ႁဝ်းလူဝ်ႇလႆႈလၢင်ႉပၼ်ဝႃႈ။ ၸင်ႇဝႃႈ သိၼ်ၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ၊ မၼ်းတေႁဵတ်းႁႂ်ႈႁဝ်းတူဝ်ပွတ်ႇၸႂ်ပွတ်ႇဝႃႈ။ ၵေႃႈၼႂ်းသမႃႇထိၼၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ ပေႃးမၼ်းမီးဝီႇရိယ မီးသတိသမႃႇထိယဝ်ႉၼႆႉ ၸႂ်မၼ်းၵေႃႈၼိမ်မႃး။ ၵူၺ်းၵႃႈ လွၵ်းလၢႆးတႃႇတေႁဵတ်းႁႂ်ႈၸႂ်ၼိမ်ၼၼ်ႉ ပေႃးမၼ်းၸဵပ်းၵိူတ်ႇၶိုၼ်ႈမႃး တုၵ်ႉၶၵိူတ်ႇၶိုၼ်ႈမႃး ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းတိုၼ်းၼိမ် လၢႆးမၼ်းၼႃႇ။ မၼ်းဢမ်ႇၸႂ်ႈယၢပ်ႇသင်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉလၢႆးမၼ်းလႄႈ မၼ်းယၢပ်ႇ။ ပေႃးႁူႉလၢႆးမၼ်းမႃးၼႆႉ ပေႃးမၼ်းၸဵပ်းမႃး မၼ်းတုၵ်ႉၶမႃး သမ်ႉၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ တေႁၢႆၸဵပ်းႁၢႆတုၵ်ႉၶၼၼ်ႉ မၼ်းဢမ်ႇၼိမ်လႆႈ ၸႂ်ၼႆႉ ပိဝ်တိၵ်းတိၵ်းဢႃႈ။ တႃႇမၼ်းတေၸူႉပဵၼ်ဢၼ်ၼိုင်ႈဢၼ်လဵဝ် တႃႇတေမၼ်းပဵၼ် ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် လၢႆးတႃႇတေႁဵတ်းႁႂ်ႈၸႂ်ၼိမ်ၼၼ်ႉၼႆႉၵေႃႈ ႁဝ်းၵေႃႈသွၼ်ၵၼ်ယဝ်ႉ။ ၵမ်းၼႆႉ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇဝႃႈ။ ပေႃးႁဝ်းဢဝ်ၺၢၼ်ႇဝိပသ်သၼႃႇ ဝူၼ်ႉထတ်းသၢင်တူၺ်း ႁၼ်သၽႃႇဝပိူင်တႄႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵႂႃႇၼၼ်ႉ ၸွင်ႇမၼ်းဢုပ်ႉပိူင်ႇလႆႈတႄႉ ၸွင်ႇမၼ်းပဵၼ်ၶွင်ႁဝ်းလႆႈတႄႉ ဝူၼ်ႉယဝ်ႉဝူၼ်ႉထႅင်ႈ ဢဝ်တႃၼိူဝ်ႉတူၺ်းၵေႃႈ ဢမ်ႇပဵၼ်လႆႈ၊ ဢဝ်တႃၼႂ်းတူၺ်းၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈတူဝ်ႁဝ်းၼႆႉ ဢမ်ႇဢုပ်ႉပိူင်ႇလႆႈတႄႉ၊ ၸႂ်ႁဝ်းၼႆႉ ဢမ်ႇဢုပ်ႉပိူင်ႇလႆႈတႄႉ။ ၶၼ်ႇထႃႇႁႃႈပိူင်ၶွင်ႁဝ်းၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ပေႃးတေဢဝ်တႃၼိူဝ်ႉတႅၵ်ႈတူၺ်းၼႆၵေႃႈ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ၵူႈမိုဝ်ႉၵူႈၶိင်ႇၵူႈၶၢဝ်းဝၼ်းၼူၼ်ႉၼႆႉ၊ ပူၼ်ႉပီပူၼ်ႉလိူၼ်ဝၼ်းမႃးၼႆႉ ဢသၢၵ်ႈၼုမ်ႇမႃး ဢမ်ႇမီးၵေႃႉ ထဝ်ႈမႃးၵူႈၵေႃႉ။ ဢသၢၵ်ႈၵေႃႈၼမ်မႃး ၼမ်မႃးလႄႈ ၼုမ်ႇမႃး ဢမ်ႇၸႂ်ႈလူး၊ ၼမ်မႃးၵေႃႈထဝ်ႈဢဝ်ၼႃႇ။ ပေႃးထဝ်ႈမႃးၼႆၵေႃႈ ယေႃးၵႃႇ တၢင်းၸဵပ်း တၢင်းပဵၼ် တၢင်းမႆႈၵေႃႈ မႃးၸွမ်းဢႃႈ၊ မၼ်းဢမ်ႇၸႂ်ႈတေၵႄႇၸွမ်းၼႃႇ။ ပေႃးထဝ်ႈလႄႈ ယေႃးၵႃႇတေႁၢႆၸွမ်း မၼ်းဢမ်ႇမီး။ ပေႃးဢသၢၵ်ႈႁဝ်းၵႄႇထဝ်ႈမႃးၵေႃႈ ယေႃးၵႃႇၵေႃႈၶႅၼ်းၼမ်ဢႃႈ၊ ၵိၼ်သင်ၵေႃႈ မၼ်းဢမ်ႇမိူၼ်ၵဝ်ႇ။ ၵွပ်ႈပိူဝ်ႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢမ်ႇႁႅင်းမိူၼ်ၼင်ႇတိုၵ်ႉၼုမ်ႇတိုၵ်ႉၵမ်ၼႃႇ။ ပေႃးပဵၼ်ၵေႃႈ ၼၢၼ်းႁၢႆဢႃႈ၊ တေပဵၼ်သင်ၵေႃႈ ၵႃႈၸူဝ်ႈတေႁၢႆၵေႃႈ ဢမ်ႇငၢႆႈငၢႆႈ။ ၵိၼ်သင်ၵႂႃႇလႂ် ပႆလႂ်မႃးလႂ်ၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးထဝ်ႈမႃး သင်ၵေႃႈ မၼ်းဢမ်ႇလီ။ သမ်ႉပဵၼ်ယေႃးၵႃႇၸွမ်းထႅင်ႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၵႃႈတေလႆႈတၢႆၵႂႃႇၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းမႃးဢဝ်တႃၼိူဝ်ႉတူၺ်းၼႆၵေႃႈ ႁဝ်းဢမ်ႇၸၢင်ႈဢုပ်ႉပိူင်ႇလႆႈၼႃႇ။ ပေႃးတေဢဝ်တႃၼႂ်းတူၺ်းၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ သၽႃႇဝရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ တီႈမၼ်းႁဵတ်းၵၢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉဢဝ်ၼၼ်ႉ ႁဝ်းတေၵႂႃႇႁႂ်ႈမၼ်းၵိုတ်း ၸဵပ်းၼႆႉၵေႃႈ ဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈလႆႈဢၼ်ပျေႃႇမူၼ်ႈသိူဝ်းၵႄႈ။ ယႃႇပေမၼ်းမီးၵူၼ်ႉမီးၶိုၼ်ႈ ယႃႇပေမၼ်းမႆႈ မီးမႆႈ မီးၸဵပ်း မီးၶႆႈသင်ၼႆ ဢမ်ႇဝႃႈလႆႈ။ မၼ်းၶႂ်ႈပဵၼ်သင်ၵေႃႈ ပဵၼ်ၵႂႃႇႁင်းမၼ်းတိၵ်းတိၵ်းဢႃႈ။ တႄႇဝႃႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ တေႃႇထိုင်မၼ်းပေႃးၽဝ် ပေႃးမူတ်းမူတ်းသုတ်းသုတ်းသဵင်ႈသဵင်ႈဢႃႈ။ ၼမ်ႉပေႃးႁႅင်ႈ လိၼ်ပေႃးၶႅမ်ႈ လူမ်းၵေႃႈႁႅင်း ၾႆးၵေႃႈလုၵ်ႉၵွၼ်ႇၼႃႇ ႁႂ်ႈမၼ်းသုမ်ၸိူင်ႉၼၼ်တိၵ်းတိၵ်းၵွၼ်ႇၼႃႇ မၼ်းၸင်ႇတေၽဝ်ပေႉလႆႈ ၵိလေႇသႃႇဝႃႈၼၼ်။ ၵွပ်ႈပိူဝ်ႈၼၼ် ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ယွၼ်ႉပိူဝ်ႈၼၼ် ၼႆႉပဵၼ်လွင်ႈတၢင်းပိင်ႇၺႃႇ ဢၼ်ႁဝ်းထုၵ်ႇလီႁဵၼ်းႁူႉ ႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ၊ ဝူၼ်ႉႁႃသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ဢၼ်ၼႆႉပဵၼ်ႁွင်ႉဝႃႈ ပဵၼ်ၺၢၼ်ႇပိင်ႇၺႃႇ။ ၼႆႉ ၼႂ်းပိင်ႇၺႃႇ သီႇလ သမႃႇထိၼၼ်ႉ ပေႃးဝႃႈမၼ်းပွင်းၸုမ်ႇယဝ်ႉၼႆ မၼ်းၽိတ်းပိူင်ႈတီႈလႂ်ယဝ်ႉၼႆ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းတေၵိူတ်ႇၶိုၼ်ႈ။ ပေႃးဢၼုလေႃးမၺၢၼ်ႇၵိူတ်ႇၶိုၼ်ႈယဝ်ႉ မၼ်းတေတတ်းပႅတ်ႈၵိလေႇသႃႇၵမ်းလဵဝ်။ မၢင်ပွၵ်ႈ ဢၼ်မၼ်းတတ်းလႆႈၼႆႉ မၼ်းလေႃးလေးသုၼ်သၢၼ်ၵၼ်ၼႃႇ၊ ႁႅင်းမၼ်းဢမ်ႇပေႃးၼၼ်ႉၼႃႇ။ မၼ်းတေႁႅင်းမၼ်းၼႆႉ တေပိူင်ၼိုင်ႈ ၸိူဝ်ႉၼိုင်ႈလွင်ႈ။ ႁဝ်းဝႃႈ ပေႃးပဵၼ်ဢိၼ်ႇတရိယႃႇႁႃႈပိူင်ၼႆၵေႃႈ ႁႅင်းသတ်ႉထႃႇ ႁႅင်းဝီႇရိယ ႁႅင်းသတိ ႁႅင်းသမႃႇထိ ႁႅင်းၺၢၼ်ႇပိင်ႇၺႃႇ ၼႂ်းႁႅင်းႁႃႈပိူင်ႁႃႈဢၼ်ၼၼ်ႉ မၢင်ပွၵ်ႈ သတ်ႉထႃႇႁဝ်းႁႅင်းဢေႃႈ ၵူၺ်းၵႃႈ တၢင်းၶတ်းၸႂ်ဢမ်ႇမီးၵေႃႈဢမ်ႇလႆႈ။ ႁဝ်းမီးၸေႇတၼႃႇ ႁဝ်းမီးသတ်ႉထႃႇ ယုမ်ႇယမ်ယူႇတြႃးတႄႉ ၸႂ်ႈတႄႉ ၸိုဝ်ႈတႄႉ မၢၼ်ႇတႄႉ မႅၼ်ႈတႄႉ ၵူၺ်းၵႃႈ ၵဝ်ယင်းပႆႇႁတ်းတိူဝ်း ပႆႇႁတ်းႁဵတ်းတိူဝ်း ယင်းတိုၵ်ႉၵူဝ်ယူႇၼႆႉ ပွင်ႇဝႃႈ ဝီႇရိယၵေႃႈတူၵ်းပႅတ်ႈ။ ၵမ်းၼႆႉ မီးႁႅင်းသတ်ႉထႃႇ ဝီႇရိယ သေတႃႉၼႆၵေႃႈ ပေႃးဢမ်ႇမီးႁႅင်းသတိ တိုၼ်ႇႁူႉတူဝ်ဝႆႉယူႇသေႇသေႇ ဢၼ်ႁဝ်းႁဵတ်းၵၢၼ်ဢၼ်လႂ် သမ်ႉဢမ်ႇၶဝ်ႈၸႂ်ၵၢၼ်ဢၼ်ၼၼ်ႉၼႆၵေႃႈ သမ်ႉဢမ်ႇပွင်းၸုမ်ႇတိူဝ်ႉ ပႆႇၽွမ်ႉတိူဝ်ႉ။ ၵမ်းၼႆႉ မၼ်းမီးယူႇ ႁႅင်းဝီႇရိယ ႁႅင်းသတ်ႉထႃႇ ဝီႇရိယ ႁႅင်းသတိ ႁႅင်းသမႃႇထိၼႆႉ။ ၵေႃႈၼႆ ပေႃးဢမ်ႇၼင်ႈသမႃႇထိၵေႃႈ သမ်ႉဢမ်ႇလႆႈဢႃႈ။ မၢင်ပွၵ်ႈ ၵူၼ်းႁဵတ်းတြႃးၼႆႉ ၸႂ်ဢမ်ႇမီးသတ်ႉထႃႇ ထွမ်ႇဢဝ် ဝူၼ်ႉဢဝ်ႁင်းၵူၺ်းၵေႃႈ မီးသတ်ႉထႃႇယူႇ။ တၢင်းၶတ်းၸႂ်တီႈႁဵတ်းၼၼ်ႉၵေႃႈ ပဵၼ်ဝီႇရိယယူႇ။ ၵူၺ်းၵႃႈ ႁႅင်းသတိ ဢၼ်တီႈမၼ်းတိုၼ်ႇႁူႉတူဝ် မၼ်းမႃးၵမ်းလႂ်ၵေႃႈ ဝူၼ်ႉတတ်းလႆႈၵမ်းၼၼ်ႉ။ ၵူၺ်းၵႃႈ ဢမ်ႇဢဝ်ႁႅင်းသမႃႇထိ ၼင်ႈႁဵတ်း ၸုၵ်းႁဵတ်းႁႃႉ ပႆႁဵတ်းႁႃႉ ၼွၼ်းႁဵတ်းႁႃႉ ၸိူင်ႉၼႆ ဢၼ်ၼၼ်ႉၵေႃႈ ယင်းပႆႇပွင်ၸုမ်ႇတိူဝ်ႉ ယင်းပႆႇၽွမ်ႉႁူမ်ႈလႆႈတိူဝ်ႉ။ ၵွပ်ႈပိူဝ်ႈၼၼ် ၸင်ႇတေလႆႈမႃးၼင်ႈသမႃႇထိ ဢၼ်ႁဝ်းႁဵတ်းၵၼ်ယူႇမိူဝ်ႈလဵဝ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼင်ႈၵမ်ႇမထၢၼ်းၼၼ်ႉ ဝႃႈၼၼ်။ ၼင်ႈႁဵတ်းၵၢၼ်ဝႃႈ ၵမ်ႇမထၢၼ်းၼႆႉ ၵမ်ဝႃႈ ႁဵတ်းၵၢၼ်တႃႇတေဢွၵ်ႇပူၼ်ႉဝႃႈ ပေႃးပဵၼ်ဝိပသ်သၼႃႇ။ ပေႃးပဵၼ်သမထၼၼ်ႉ ႁဵတ်းၵၢၼ်ပုၼ်ႈတႃႇတေလႆႈလေႃးၵီႇဝႃႈ ၼႆႉႁွင်ႉဝႃႈပဵၼ်သမထဝႃႈ။ ပိူၼ်ႈႁွင်ႉဝႃႈ သမထၵမ်ႇမထၢၼ်း ဝိပသ်သၼႃႇၵမ်ႇမထၢၼ်းၼၼ်ႉ။ ပေႃးဝိပသ်သၼႃႇၼႆႉ မၼ်းပဵၼ်ပုၼ်ႈတႃႇတေဢွၵ်ႇပူၼ်ႉမဵဝ်းလဵဝ်ၵူၺ်းဝႃႈ။ ပေႃးပဵၼ်သမထၼႆႉ မၼ်းတေလႆႈၽိုၵ်းတႃႇတေလႆႈၸၢၼ်ႇ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇ တႃႇတေပဵၼ်သၢင်ဝႃႈၼၼ် ႁွင်ႉဝႃႈ ႁဵတ်းၵၢၼ်လႆႈ လေႃးၵီႇဝႃႈ။ ပေႃးဝိပသ်သၼႃႇၼႆႉ ႁဵတ်းၵၢၼ်လႆႈလေႃးၵုတ်ႉတရႃႇဝႃႈ။ ၵမ်းၼၼ်ႉ မၼ်းယဝ်ႉတီႈၼၼ်ႈ ပေႃးဢမ်ႇမီးၺၢၼ်ႇပိင်ႇၺႃႇၵေႃႈ ၵႃႈႁဵတ်းၵေႃႈႁဵတ်းဢႃႈ။ မီးသတ်ႉထႃႇၵႃႈႁိုဝ်ၵေႃႈယဝ်ႉ၊ မီးတၢင်းၶတ်းၸႂ်ၵႃႈႁိုဝ်ၵေႃႈယဝ်ႉ၊ မီးသတိတိုၼ်ႇႁူႉတူဝ်ၵႃႈႁိုဝ်ၵေႃႈယဝ်ႉ၊ မီးသမႃႇထိႁႅင်းၵႃႈႁိုဝ်ၵေႃႈယဝ်ႉ၊ ၵူၺ်းၵႃႈ ပေႃးဢမ်ႇမီးၺၢၼ်ႇႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆၵေႃႈ ဢမ်ႇပႆႇၽွမ်ႉႁူမ်ႈလႆႈတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေလႆႈမႃးမီးၺၢၼ်ႇပိင်ႇၺႃႇ ႁွင်ႉဝႃႈ ပဵၼ်ဢိၼ်ႇတရိယေႇၼၼ်ႉၼႃႇ၊ ႁွင်ႉဝႃႈ ၺၢၼ်ႇပိင်ႇၺႃႇၼၼ်ႉ။ ပေႃးႁႃႈဢၼ်ႁႃႈပိူင်ၼႆႉ ပေႃးဝႃႈမၼ်းတဵမ်ၵၼ်ယဝ်ႉၼႆတႄႉၵေႃႈ ၵမ်းၵေႃႈ မၼ်းၵေႃႈၶိုၼ်ႈတတ်းၵမ်းလဵဝ်။ ဢၼ်မၼ်းပႆႇၽွမ်ႉတတ်းတိူဝ်ႉၼၼ်ႉၼႆၵေႃႈ ပိူဝ်ႈမၼ်းပႆႇတဵမ် မၼ်းတေပိူင်ႈဢၼ်လႂ်ဢၼ်ၼိုင်ႈ မၼ်းၽွမ်ႉႁူမ်ႈၵၼ်လႆႈၼၼ်ႉၼႃႇ။ ၵူၺ်းၵႃႈ ဢီႈသင်ၵေႃႈယဝ်ႉယဝ်ႉ ပေႃးမၼ်းထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆတႄႉၵေႃႈ ပေႃးမၼ်းၽွမ်ႉႁူမ်ႈမႃးၼႆၵေႃႈ မၼ်းၵေႃႈတေတတ်းၵူၺ်းၼင်ႇၵဝ်ႇ။ ႁဝ်းၵေႃႈႁဵတ်းၵႂႃႇမၢၼ်ႇမၢၼ်ႇ တၢမ်ဢၼ်ႁဝ်းမီးႁႅင်းၵမ်လင်း တီႈၵေႇသုတ်းမၼ်းၵေႃႈ 2 ၸူဝ်ႈမူင်း။ ပေႃးပူၼ်ႉလိူဝ်ၵႂႃႇၼႆၵေႃႈ ပဵၼ်ၼမ်ႉမျၢတ်ႈႁဝ်း။ မၢင်ပွၵ်ႈ ႁဝ်းၵေႃႈသမ်ႉၶႂ်ႈႁဵတ်းယူႇ မိူဝ်ႈၼင်ႈ ပေႃးမၼ်းဢမ်ႇႁၼ်ၸဵပ်းၵေႃႈ ပေႃးၵႂႃႇၼင်ႈ 3 ၼႃႇရီႇၵေႃႈလႆႈယူႇၼႆၼႆႉ ဝူၼ်ႉယူႇၼႂ်းၸႂ် ႁင်းၽႂ်ႁင်းမၼ်းယူႇ။ ၵူၺ်းၵႃႈ ပေႃးၶိုၼ်ႈတႄႉမႃးၼႆႉ ဢမ်ႇၶႂ်ႈၽွမ်ႉၼင်ႇၵဝ်ႇ လၵ်ႉပွင်ႇယူႇၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼၼ်ႉ လၵ်ႉပၼ်ၼမ်ႉမျၢတ်ႈဢၼ်ၼၼ်ႉ ၶႅၼ်းတေႃႈႁဝ်းတေသုမ်းၼၼ်ႉၼႃႇၼေႃႈ။ ပၼ်ၼမ်ႉမျၢတ်ႈမၼ်းၼၼ်ႉၼႃႇ မၢင်ပွၵ်ႈမၢင်ၽဝ်ႇၵေႃႈ မၼ်းပူၼ်ႉၵႂႃႇၽွင်ႈၵေႃႈ ယုမ်ႇဝႃႈ ဝူၼ်ႉဝႃႈပဵၼ်ၼမ်ႉမျၢတ်ႈၵေႃႈယဝ်ႉ။ ယႃႇပေဝူၼ်ႉဝႃႈ ႁဵတ်းၶဵင်ႇႁဝ်းပူၼ်ႉတီႈၼႃႇၼႆ မိူဝ်ႈၵေႃႈ ႁဝ်းပေႃးၶႂ်ႈလိူဝ်ၸႂ်ဢႃႈ။ ပေႃးယူႇၸမ်ၼႆ လႅၼ်ႈပွၵ်ႈႁိူၼ်းယဝ်ႉဢႃႈ ယႃႇပေမီးၸႂ်ၸိူင်ႉၼၼ်ၼႃႇ။ ယုမ်ႇဝႃႈ ပိူၼ်ႈပၼ်ၼမ်ႉမျၢတ်ႈႁဝ်းၼႆၼႆႉ ႁဝ်းတႄႉၶႂ်ႈႁဵတ်းယူႇ ၵူၺ်းၵႃႈ ႁဝ်းဢမ်ႇႁတ်းႁဵတ်းဢႃႈ ပေႃးဢမ်ႇယူႇၸွမ်းၵၼ်ၼမ်ၼႆႉ ပေႃးပူၼ်ႉၵႂႃႇၵေႃႈ ပဵၼ်ၼမ်ႉမျၢတ်ႈႁဝ်း ၼမ်ႉတွၼ်းႁဝ်း ၼႆ ဝူၼ်ႉၸိူင်ႉၼႆၵေႃႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢၼ်ဝႃႈၼၼ်ႉ မေႃသင်ႇဢဝ်သွၼ် ဢဝ်ဝေႇၼေယသတ်ႉတဝႃႇ မၢင်ပွၵ်ႈၵေႃႈ မီးယူႇၼင်ႇၵဝ်ႇဢႃႈ ၸဝ်ႈသင်ႇၶႃႇရႁၢၼ်းၶဝ် မၢင်ပွၵ်ႈၵေႃႈႁဵတ်းတႄႉယူႇဢႃႈ ၵူၺ်းၵႃႈ မႃးႁဵတ်း မၢင်ၵေႃႉၵေႃႈ ႁဵတ်းၵေႃႈႁဵတ်းမႃးလၢႆဝၼ်းလၢႆလိူၼ်လၢႆပီယဝ်ႉ ၵေႃႈဢမ်ႇပႆႇထူပ်းတေႃႇတြႃးၼႆၼႆႉ ပဵၼ်ဢၼ်ၸႂ်ၼွႆႉၸႂ်လဵၵ်ႉၵေႃႈမီးယူႇဢႃႈ။ မၢင်ပွၵ်ႈ ၽြႃးပဵၼ်ၸဝ်ႈ မိူဝ်းလုပ်ႈလင်ၶဝ်ဢႃႈ လုၵ်ႈႁၵ်ႉၵဝ်ဝႃႈ ၽိၵ်ႉၶဝေႇဝႃႈ ၵေႃႉဢၼ်ႁၼ်ၽေးၽႆးလိူတ်ႇမႆႈ ၶၢၼ်ၸႂ်လွင်ႈတၢင်းတုၵ်ႉၶၼႆႉ ၽိၵ်ႉၶဝေႇ လုၵ်ႈႁၵ်ႉၵဝ်ဝႃႈ ဢၼ်လႂ်မၼ်းမီးထမ်ႈမီးႁူး ဢၼ်လႂ်တီႈမၼ်းၵတ်းမၼ်းယဵၼ် ဢၼ်လႂ်မီးတူၼ်ႈမႆႉတူၼ်ႈတွၵ်ႇ ဢၼ်လႂ်ပဵၼ်ႁိူၼ်းႁၢင်ႈႁိူၼ်းႁၢမ်း ဢၼ်လႂ်ပဵၼ်ပႃႇၸႃႉပႃႇႁဵဝ်ႈ ဢၼ်တီႈမၼ်းသုၵ်ႉသၵ်ႉၼၼ်ႉၼႆႉ ဢွၼ်ၵၼ်မိူဝ်းႁဵတ်းလႄႈ ၼႆဝႃႈ။ တိုၼ်ႇလႄႈ တိုၼ်ႇလႄႈ ဢွၼ်ၵၼ်လုၵ်ႉၵၼ်မိူဝ်းႁဵတ်းလႄႈ ၼႆ ယႃႇပေၶၢၼ်ႉ ၼႆဝႃႈ။ သူလူဝ်ႇလႆႈၶၢမ်ႇဢဝ် လူဝ်ႇလႆႈႁဵတ်းဝႆးဝႆး ၼႆ ပေႃးသူလႆႈထူပ်းလႆႈၺႃး ၼႂ်းၽဝၸၢတ်ႈၼႆႉၼႆႉ မၼ်းတေၵတ်းယဵၼ် ၼႆဝႃႈ။ ၼႂ်းၽဝၸၢတ်ႈတၢင်းၼႃႈၼႆႉ မၼ်းမီးၽေးၽႆးတႃႇတေပႂ်ႉထႃႈဝႆႉ တႃႇတေလႆႈၵႂႃႇၶၢမ်ႇၼႆႉၼမ် မၼ်းလီၵူဝ် ၼႆဝႃႈ။ ပေႃးသူဢမ်ႇၶတ်းၸႂ်ႁဵတ်းတႄႉတႄႉၼၼ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉၵႂႃႇပၼ်ႁႅင်းၶဝ်ဢႃႈ။ ပၼ်ႁႅင်းႁႂ်ႈၶဝ်မိူဝ်းႁဵတ်းၵၢၼ်တြႃး မိူဝ်းလုပ်ႇ မိူဝ်းဢွၼ်ႇ မိူဝ်းဝႃႈလီလီၼင်ႇၵဝ်ႇဢႃႈ။ ဢမ်ႇၸႂ်ႈဝႃႈ မၢင်ပွၵ်ႈၵေႃႈ သမ်ႉလႃႇၵေႃႈမီး၊ ထုၵ်ႇလီလႃႇၵေႃႈလႃႇ၊ ထုၵ်ႇလီဝႃႈၵႂၢမ်းသိုဝ်ႈသိုဝ်ႈၵေႃႈမီး၊ မၢင်ပွၵ်ႈၵေႃႈ သမ်ႉဝႃႈၵႂၢမ်းလီလီလႄႈ လုၵ်ႉမိူဝ်းႁဵတ်းလႄႈ ၼႆဝႃႈ။ ၽႆးဢၼ်တေမႃးတၢင်းၼႃႈတႄႉ ၼမ်လိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ လၢၼ်ႉပုၼ်ႈ သူတေလႆႈထူပ်း တၢင်းယၢပ်ႇ တၢင်းမႆႈ တၢင်းႁွၼ်ႉ ၽႆးလုၵ်ႉလူင်ၼႆႉ ၽႆးမုၵ်ႉလူင်ၼႆႉ မၼ်းတေၽဝ်သူ ၼႆဝႃႈ။ ၵႂႃႇလႄႈ ၵႂႃႇၸူၼ်းၵၼ် ၵႂႃႇႁဵတ်းလႄႈ ၵၢၼ်တြႃးၼႆႉ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းဝႃႈ။ ပေႃးပၼ်ႁႅင်း ႁဝ်းၵေႃႈမီးႁႅင်းဢႃႈၼႃႇ၊ ပေႃးမီးႁႅင်းၵေႃႈ မိူဝ်းႁဵတ်းၵၢၼ်တြႃးၵေႃႈ သမ်ႉလႆႈတႄႉဝႃႈ။ မၢင်ပွၵ်ႈ ၵၢင်ၶိုၼ်းလူင်ၼႆႉ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇသူႉတူၺ်းၼႆႉ ၶဝ်တိုၵ်ႉၼွၼ်းလပ်းယူႇၼႃႇ၊ ၵၢင်ၶိုၼ်းလူင်ၼႆႉ ၶဝ်တိုၵ်ႉၼွၼ်းလပ်းယူႇ ယင်းတိုၵ်ႉၼွၼ်းၽၼ်ပျေႃႇမူၼ်ႈယူႇ၊ ယင်းတိုၵ်ႉၸႂ်ၽူင်ႉၸႂ်ပိဝ်ယူႇ။ မီးပွၵ်ႈၼိုင်ႈ ၸဝ်ႈရႁၢၼ်းၶဝ် ၽြႃးပဵၼ်ၸဝ်ႈ ပေႃးႁၼ်ယဝ်ႉၼႆၵေႃႈ ႁွင်ႉၶဝ်လုၵ်ႉဝႃႈ တိုၼ်းၶိုၼ်းဝႃႈ ဢွၼ်ၵၼ်ႁဵတ်းၵၢၼ်တြႃးလႄႈ သူယႃႇပေယူႇလူင်တူဝ်လိုမ်းၶိင်းၼႆဝႃႈ။ ဢၶိင်ႇၶႃႈၶၢဝ်းယၢမ်း မိူဝ်ႈလိူၼ်မူၼ်းၸိူင်ႉၼႆ မိူဝ်ႈလိူၼ်လပ်းၸိူင်ႉၼႆၼႆႉ ပေႃးပဵၼ်မိူဝ်ႈလိူၼ်လပ်းၵေႃႈ ဝႃႈလိူၼ်လပ်းၼၼ်ႉၼႃႇ။ သူယႃႇပေလပ်းလႄႈၼႆဝႃႈ။ ပေႃးဝႃႈၵႆႇႁၼ်ၵႆႇ ႁၼ်ပိူၼ်ႈႁွင်ႉဝႃႈ လၢဝ်ၵႆႇၼွႆႉၼၼ်ႉ မၼ်းမီးၼိူဝ်ၵၢင်ႁၢဝ်လူး။ မႆႉၵၢၼ်းသၢမ်တႃၸိူဝ်းၼႆႉ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ မၼ်းပဵၼ်ၶၢဝ်းယၢမ်းတီႈဢၼ်ၵတ်းယဵၼ်ၼႆႉ ဢွၼ်ၵၼ်လုၵ်ႉႁဵတ်းၵၢၼ်တြႃးလႄႈ မၼ်းသုၵ်ႉသၵ်ႉၼႆဝႃႈ။ မၼ်းပဵၼ်ၶၢဝ်းယၢမ်းတႃႇတေႁဵတ်းတြႃး ယႃႇပေၵုမ်ႇၵႃႈ ယူႇလူမ်တူဝ်လုမ်းၶိင်း ယႃႇပေၵုမ်ႇၵႃႈ ယူႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈၽႆးသင်ႇသႃႇရႃႇ မၼ်းတေမႃးၼႆႉ မၼ်းဢမ်ႇႁူႉလႆႈၼႆႉ ဢွၼ်ၵၼ်လုၵ်ႉမႃးလႄႈၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၵႂႃႇပၼ်ႁႅင်းၶဝ် ၶဝ်ဢွၼ်ၵၼ်မႃးၼင်ႈတြႃး။ မိူၼ်ၼင်ႇၽြႃးပဵၼ်ၸဝ်ႈၼႆႉ ယူႇၸမ်ႁိမ်းႁွမ်းၶဝ် ယူႇသေႇသေႇဝႃႈ ၽြႃးပဵၼ်ၸဝ်ႈၵေႃႈ ပၼ်သတိၶဝ်လႄႈ ပေႃးၸမ်ထိုင်မိူင်းလႅင်းမႃးၵေႃႈ တူၵ်းပဵၼ်ရႁၢၼ်းတႃႇၶဝ်သဵင်ႈသဵင်ႈဝႃႈ။ ၸဝ်ႈဢၼ်လုၵ်ႉမႃးႁဵတ်းၵၢၼ်တြႃးၼၼ်ႉ ဢၢၼ်ႇႁူဝ် 400-500 မၼ်းၼၼ်ႉ ၶဝ်ၵေႃႈလုၵ်ႉယူႇတီႈငဝ်ႈမႆႉ လုၵ်ႉမႃးယူႇတီႈၼွၼ်းသူၼႆႉ ယႃႇပေယူႇ ၵႂႃႇယူႇတီႈငဝ်ႈမႆႉလႄႈ။ ပေႃးမီးထမ်ႇမယုင်ႇၵေႃႈ ၵႂႃႇယူႇတီႈၼႂ်းထမ်ႇမယုင်ႇလႄႈ ယႃႇပေဢုပ်ႇ ယႃႇပေဢူၼ် ယႃႇပေမေႃးၵၼ် ႁဵတ်းၵၢၼ်တြႃးလႄႈ။ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ၼႂ်းၶၢဝ်းယၢမ်းတီႈဢၼ်လိူၼ်လပ်းလႄႈ တိုၵ်ႉႁၼ်ၵႃႈလၢဝ်ဢၼ်ယူႇၼိူဝ်ၵၢင်ႁၢဝ်ၼႆႉ မၼ်းပဵၼ်ၶၢဝ်းယၢမ်းထုၵ်ႇတီႈႁဵတ်းၵၢၼ်တြႃးၼႆႉ ၵတ်းယဵၼ်ၼႆဝႃႈ။ လိူၼ်မၼ်းမိုတ်ႈၵေႃႈ ယႃႇပေႁႂ်ႈၸႂ်ႁဝ်းမိုတ်ႈဝႃႈ။ လိူၼ်မၼ်းလပ်းၵေႃႈ ယႃႇပေႁႂ်ႈတႃႁဝ်းလပ်းဝႃႈ။ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇၼႆဝႃႈ။ ပေႃးၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈ ဢွၼ်ၵၼ်လုၵ်ႉလႄႈ ၵႂႃႇႁဵတ်းၵၢၼ်တြႃး။ ပေႃးႁဵတ်းၵၢၼ်တြႃးယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ သမ်ႉပၼ်ႁႅင်းယူႇၼႆၵေႃႈ တေႃႇထိုင်ပေႃးၸမ်မိူင်းလႅင်းမႃးၼႆၵေႃႈ ၶဝ်ၵေႃႈတူၵ်းပဵၼ်ဢရိယႃႇၵႂႃႇ တူၵ်းပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇ ယႂ်ႇပေႃးတၢၼ်ႇၼၼ်ႉၵႃႈႁဝ်းဢႃႈ။ ပေႃးပဵၼ် ၽြႃးပဵၼ်ၸဝ်ႈသမ်ႉ မီးၽုင်းတၶူဝ်းလူး။ ပေႃးပဵၼ်မိူဝ်ႈလဵဝ်တႄႉ ဢမ်ႇလႆႈၼင်ႇၵဝ်ႇ။ ပိူၼ်ႈတေပၢႆႈမူတ်း ပေႃးႁွင်ႉၸိူင်ႉၼၼ်တႄႉ။ ဢရူဝ်ႇ ၵၢင်ၶိုၼ်းလူင်ၼႆႉ တိုၵ်ႉၼွၼ်းလပ်းလီ မႃးႁွင်ႉႁဝ်းတိုၼ်ႇ ၼင်ႈတြႃး မိူဝ်ႈၵေႃႈ ၵႃႈႁၼ်ၼင်ႈယဝ်ႉ ပူၼ်ႉမႃး 2-3 ၸူဝ်ႈမူင်းၵူၺ်း ပေႃးမႃးႁွင်ႉႁဝ်းလုၵ်ႉထႅင်ႈယဝ်ႉဢႃႈ မိူဝ်ႈၽုၵ်ႈမႃး ႁဝ်းလူဝ်ႇသွင်ႇဢႃႈၼႆ။ ပေႃးပဵၼ်ၵူၼ်းမိူဝ်ႈလဵဝ်တႄႉ ၵူၺ်းၵႃႈ မိူဝ်ႈၼၼ်ႉၼႆႉ ဢမ်ႇပဵၼ်ၸိူင်ႉၼၼ်ဝႃႈ ပိူၼ်ႈၵေႃႈသမ်ႉယုမ်ႇယမ်ၽြႃးလူး။ ပေႃးၽြႃးမီးဢၵျွင်းမၼ်းၼႆႉ လုၵ်ႈၼွင်ႉတပႄးၵေႃႈ တိုၼ်းယုမ်ႇဝႃႈ။ ပေႃးၽြႃးပဵၼ်ၸဝ်ႈ ဢမ်ႇၸႂ်ႈလႃႈလႆႈလီႁွင်ႉၼၼ်ႉၼႃႇ ၵၢင်ၶိုၼ်းလူင်ၼႆႉ ၽြႃးပဵၼ်ၸဝ်ႈသမ်ႉႁွင်ႉၼႆႉ ၸိူင်ႉႁိုဝ်ၵေႃႈ မၼ်းတိုၼ်းတေမီးလွင်ႈဢၼ်လမ်ႇလွင်ႈဢႃႈ။ ႁဝ်းလူဝ်ႇၶတ်းၸႂ်တိုၼ်ႇ သုၵ်ႈၼႃႈသီႇတႃ လူဝ်ႇၼင်ႈတြႃး မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းသွၼ်ၼႃႇ ၼႆႉ ၶဝ်ၵေႃႈသမ်ႉၽွမ်ႉႁူမ်ႈၵၼ်ၼႆလႄႈ ႁဵတ်းၵၢၼ်တြႃးၵေႃႈသမ်ႉလႆႈတြႃးတႄႉဝႃႈၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇ မီးတီႈတႅၵ်ႈမၼ်းယဝ်ႉဝႃႈ။ ဢၼ်ပိူၼ်ႈတႅမ်ႈဢွၵ်ႇၵေႃႈ ယင်းတိုၵ်ႉမီးတင်းၼမ်ဢႃႈ။ တီႈၽြႃးပဵၼ်ၸဝ်ႈႁဝ်း သင်ဝႃႈ ၼႂ်းဝၢၼ်ႈၼႂ်းမိူင်း တီႈလႂ်သေၵေႃႈယဝ်ႉ ပေႃးဝႃႈမၼ်းတေပဵၼ်ပုၼ်ႈၽွၼ်းတႃႇၵူၼ်းၼိုင်ႈၵေႃႉၵူၺ်း ၵူၼ်းၼႆႉမီးဢၢၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉဢႃႈ ၵူၺ်းၵႃႈ ၵူၼ်းၼိုင်ႈၵေႃႉၼႆႉ တႃႇတေပဵၼ်ဢရိယႃႇ တႃႇတေလႆႈမၵ်ႉၽူဝ်ႇ မၵ်ႉတြႃးၽူဝ်ႇတြႃးၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း တိုၼ်းၸႂ်ႉမိူဝ်းဝႃႈ တိုၼ်းမိူဝ်းသွတ်ႇဢဝ်ဝႃႈ။ ဢမ်ႇၸႂ်ႈဝႃႈ ႁၼ်ထိုင်ၵူၼ်းၼမ်လႄႈမိူဝ်း ဢမ်ႇၸႂ်ႈ၊ ႁၼ်ထိုင်ၵူၼ်းဢၼ်မီးၵေႃႉၼိုင်ႈ မၼ်းထုၵ်ႇတီႈလႆႈတြႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းယင်း ၵႂႃႇႁေႃးပၼ်ၼင်ႇၵဝ်ႇဝႃႈ။ ဢမ်ႇဝႃႈပဵၼ်ရႁၢၼ်းတႃႇတိူဝ်ႉ တွၼ်ႈၼင်ႇတီႈပဵၼ်သေႃးတႃႇပၼ်ႇၼႆၵေႃႈ ၽြႃးပဵၼ်ၸဝ်ႈၵေႃႈ တိုၼ်းမိူဝ်းသွတ်ႇဝႃႈ။ ၼမ်ႉၵတ်ႉ မီးမဵတ်ႉတႃႇမႁႃႇၵရုၼႃႇ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်တၢၼ်ႇၼၼ်ႉၼႃႇ။ ၵမ်းၼႆႉ မိူဝ်ႈႁူဝ်ၼႃႈပုတ်ႉထၶမ်းၽြႃးပဵၼ်ၸဝ်ႈ တီႈပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉၼႆႉ ၸွင်ႇတေမီး ပုင်ႇၼႃးသေႃးထိယၽၢမ်းၼၼ်ႉ မႃးလူႇတၢၼ်းပၼ်ယႃႈၶႃး ဢဝ်မႃးသိူဝ်ႇတီႈၼင်ႈ။ ပေႃးဝႃႈမၼ်းမႃးသိူဝ်ႇယဝ်ႉၼႆၵေႃႈ ၽြႃးပဵၼ်ၸဝ်ႈမႃးလုၵ်ႉၼင်ႈ ၵျၢင်ႉတိုဝ်းၵမ်တြႃးယဝ်ႉၼႆ ၽီၶဝ်ဢၼ်လုၵ်ႉၼႂ်းမိူင်းၽီ တင်ႈတႄႇမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၼၼ်ႉ မႃးၸွတ်ႇၵၼ်သဵင်ႈဝႃႈ မႃးပႂ်ႉသႃႇထုဢၼုမေႃးတၼႃႇ တႃႇဢၼ်ၽြႃးပဵၼ်ၸဝ်ႈႁဝ်း တေဢွင်ႇတြႃးလႆႈတြႃးၼၼ်ႉ ၶဝ်ၵေႃႈၸူမ်းမႄႈလႄႈမႃးယူႇဢႃႈ။ လႄႈၵေႃႈ ပိူဝ်ႈၽြႃးပဵၼ်ၸဝ်ႈႁဝ်း ပွႆႇပႅတ်ႈလွင်ႈတၢင်းၶဵင်ႈပူၼ်ႉ လွင်ႈတၢင်းယွၼ်ႇယၢၼ်းပူၼ်ႉၼႆလႄႈ ၸင်ႇတေဢဝ်သဵၼ်ႈတၢင်းမၸ်ႉၸျိမပတိပတႃႇၼႆႉ မႃးၼင်ႈၼိူဝ်ပလၢင်ႇၼႆၵေႃႈ တႃႇတေၵျၢင်ႉတိုဝ်းၵမ်တြႃး တင်ႈဢထိထၢၼ်ႇဝႃႈ ၵမ်းၼႆႉ မိူၼ်ႁဝ်းၵႆႉႁေႃးမႃးသေႇသေႇၼႃႇ မိူဝ်ႈလိူၼ် 6 မႂ်ႇ 14 ၶမ်ႈၼၼ်ႉ တင်ႈဢထိထၢၼ်ႇဝႃႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ၵဝ်ၶႂ်ႈတၢႆၵေႃႈ တိူင်းမၼ်းၼႃႇ။ ၶိုၼ်ႈၸိုဝ်ႈဝႃႈပဵၼ်ၵူၼ်းၸၢႆးၵေႃႉၼိုင်ႈၼႆႉ ပေႃးတေတၢႆလွင်ႈလွင်ႈတြႃးၵေႃႈ ပွႆႇမၼ်းတၢႆပႅတ်ႈလႄႈၼႆ ၵဝ်ၽွမ်ႉတႃႇတေတၢႆယဝ်ႉဢႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်တိုၼ်းတေဢမ်ႇဢၢၼ်းလုၵ်ႉဢႃႈ တီႈၼႆႈၼႆႉ တေၼင်ႈတြႃးႁႂ်ႈမၼ်းပေႃးလႆႈတြႃးၵမ်းလဵဝ်ဢႃႈ။ ဝူၼ်ႉၸိူင်ႉၼၼ်ယဝ်ႉၼႆၵေႃႈ ၽီၶဝ်ၼႆႉ လႆႈယိၼ်းၽြႃးပဵၼ်ၸဝ်ႈ ဢထိထၢၼ်ႇၸိူင်ႉၼၼ်ၼႆႉ လုၵ်ႉဢဝ်တီႈၼႂ်းမိူင်းၵၢင်ႁၢဝ် တင်းမူတ်းတင်းသဵင်ႈၼႆႉ မႃးၽွမ်ႉႁူမ်ႈၵၼ်လႄႈ မႃးပႂ်ႉတူၺ်းၽြႃးပဵၼ်ၸဝ်ႈႁဝ်းဢႃႈ တႃႇတေမႃးႁူမ်ၸူမ်းၸွမ်းၽြႃးပဵၼ်ၸဝ်ႈ။ ပေႃးပဵၼ်ၼၼ်မႃးၼႆႉ ၶုၼ်သူင်ဢၼ်ယူႇၼႂ်းမိူင်းၽီၸၼ်ႉႁူၵ်းၼၼ်ႉ ပိူၼ်ႈႁွင်ႉဝႃႈ ပေႃးဝႃႈတၢင်းပွတ်းဢွၵ်ႇၶူင်း ႁွင်ႉဝႃႈမၢၼ်းၼႆႉၼႃႇ။ ပေႃးဝႃႈတၢင်းၼႆႉ ႁွင်ႉဝႃႈၶုၼ်သူင်ၼႆႉၼႃႇ။ ဢၼ်ယူႇတီႈမိူင်းပရိၼိမိတသဝတီႇၼၼ်ႉ မၼ်းမီးၶိုင်ႈၶိုင်ႈၼႃႇ။ ၶုၼ်သူင်ၶဝ်ဢုပ်ႉၶိုင်ႈၼိုင်ႈ၊ ၶုၼ်ၽီဢၼ်မိူင်းပရိၼိမိတသဝတီႇ ႁႂ်ႈဢုပ်ႉၶိုင်ႈၼိုင်ႈ။ ၵမ်းၼႆႉ ၶုၼ်သူင်ၼႆႉ ႁူႉယဝ်ႉၼႃႇ ဝႃႈၽြႃးပဵၼ်ၸဝ်ႈၼႆႉ မၼ်းတေပူၼ်ႉၼႂ်းၼႄႇၵဝ်ယဝ်ႉ၊ မၼ်းတေပူၼ်ႉၼႂ်းဢႃႇၼႃႇဢမ်ႇၼၢတ်ႈၵဝ်ယဝ်ႉ၊ မၼ်းတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆယဝ်ႉ၊ ၵဝ်တေၵႂႃႇၶတ်းမၼ်း ၵဝ်တေၵႂႃႇႁိမ်မၼ်းၵွၼ်ႇၼႆ။ မၼ်းၵေႃႈၽၢၼ်ႇဢဝ်လုၵ်ႈၼွင်ႉတပႄးမၼ်းမႃး ၶီႇၸၢင်ႉၼႃႇရႃႇၵီႇရိ ႁၢင်ႈႁႅၼ်းတပ်ႉသိုၵ်းၶဝ်မႃးၼၼ်ႉ ဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းဝႃႈ ဢၼ်ၶီႇၸၢင်ႉၵေႃႈမီး ဢၼ်ၶီႇမႃႉၵေႃႈမီး ဢၼ်ပႃးႁွၵ်ႇပႃးၼၢမ်ပႃးသင် ၶိူင်ႈလၢၵ်ႈၼၢၵ်ႈ ၵူႈၸိူဝ်ႉၵူႈလွင်ႈၼႆႉ ပဵၼ်ဢၼ်လီၵူဝ်လီၵၢၵ်ႇၼႃႇဝႃႈ မႃးၼႆႉ။ ၽီၶဝ်ၼႆႉ ပေႃးၵူဝ်မူတ်းဝႃႈ ၽီဢၼ်ၸႃႉတေမႃးထွမ်ႇ မႃးႁၼ်ၽြႃးပဵၼ်ၸဝ်ႈႁဝ်း ၵျၢင်ႉတိုဝ်းၵမ်တြႃးၼႆႉ ပၢႆႈၵၼ်သဵင်ႈသဵင်ႈဝႃႈ ၼႂ်းၽီႁူၵ်းၶူင်းၼႆႉ ယူႇၸွမ်းၽြႃးပဵၼ်ၸဝ်ႈသေၵေႃႉဝႃႈ လႅၼ်ႈပၢႆႈၵႂႃႇထိုင်တီႈၶွပ်ႇသၸ်ႉၸဝလႃႇပုၼ်ႉဝႃႈ တၢင်းၵူဝ်ၶဝ်ၼၼ်ႉ။ ၵွပ်ႈပိူဝ်ႈၶဝ်ဢမ်ႇပေႉၶုၼ်သူင်လႆႈ ပေႃးၶုၼ်သူင်ၶဝ်တေႃႇသူႈ ၶဝ်တၢႆၼင်ႇၵဝ်ႇဝႃႈ ၽီၼႆႉၵေႃႈ ၵူဝ်ဢႃႈ ၶုၼ်သူင်ၼႆႉ လႅၼ်ႈၵႂႃႇပၢႆႈဝိၼ်ၵႂႃႇ ၵႂႃႇၶွပ်ႇထိုင်တီႈသႅၼ်ၸၵ်ႉၵဝၢၼ်းပုၼ်ႉဝႃႈ သၸ်ႉၸဝလႃႇပုၼ်ႉၼၼ်ႉ ၵႂႃႇယူႇၶွပ်ႇပုၼ်ႉဝႃႈ တၢင်းၵႆမၼ်းၼၼ်ႉ ၵူဝ်ၶုၼ်သူင်ၼၼ်ႉ။ ၶုၼ်သူင်မႃးဝႃႈႁင်း ၸဝ်ႈၵေႃးတမ ႁႃႉ ဝႃႈႁင်း ၸဝ်ႈၸၢႆးသိတ်ႉထတ်ႉထ တီႈဢၼ်ပလၢင်ႇမႂ်းၼင်ႈယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၶွင်မႂ်း မၼ်းပဵၼ်ၶွင်ၵဝ် လုၵ်ႉလႄႈ ပေႃးမႂ်းဢမ်ႇၶႂ်ႈတၢႆၼႆႉ ႁၢင်ႈႁႅၼ်းသိုၵ်းၼႆႉ ပေႃးတဵမ်ၵႂႃႇမူတ်းဝႃႈ တၢင်းၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈမႃးဝႃႈ တၢင်းလိၼ်ၵေႃႈမႃးဝႃႈ တၢင်းၼမ်ႉၵေႃႈမႃးဝႃႈ ႁၢင်ႈႁႅၼ်းမႃးတႃႇတေမႃးၶႃႈႁႅမ် ၽူဝ်းထိသတ်းႁဝ်းၼၼ်ႉ တႃႇတေမႃးၶႃႈႁႅမ်ၼေႃႇဢလွင်းၸဝ်ႈႁဝ်းၼၼ်ႉ ၵွပ်ႈပိူဝ်ႈပႆႇပဵၼ်ၽြႃး ပိူၼ်ႈတိုၵ်ႉဝႃႈပဵၼ်ၼေႃႇဢလွင်း ၸဝ်ႈၸၢႆးသိတ်ႉထတ်ႉထၵေႃႈ မၼ်းပႆႇပဵၼ်ပုတ်ႉထတူဝ်လူင် ပႆႇပဵၼ်ၵေႃးတမတူဝ်ၼႃႇ။ ပေႃးပဵၼ်ၼၼ်ၼႆ မိူဝ်ႈႁူဝ်လူႇတႄႉ မၼ်းၵေႃႈတူၵ်းၸႂ်ၼင်ႇၵဝ်ႇဝႃႈ ယသေႇ ၸဝ်ႈသိတ်ႉထတ်ႉထၼၼ်ႉ ဢႃႇတူဝ်ႇ ပေႃးၸိူင်ႉၼၼ်ၼႆ ၵဝ်တေလုၵ်ႉဝႆႉလူး ပေႃးဝႃႈဢမ်ႇၸႂ်ႈၶွင်ၵဝ်ၵေႃႈၼႆဝႃႈ။ ၵေႃႈၼႆ ပေႃးမၼ်းႁႃတီႈလုၵ်ႉၼႆ မၼ်းသမ်ႉၶုၵ်းၸႂ်လႆႈမႃးဝႃႈ ဢႃႇတူဝ်ႇ ၵဝ်ၵၢၼ်ႉသၢင်ႈပႃႇရမီႇမႃး ၶၢဝ်းတၢင်းႁိုင် ပေႃးသမ်ႇသရႃႇ ပေႃးတၢၼ်ႇၼႆႉၼႆ တီႈၼႆႈၼႆႉ မၼ်းပဵၼ်ၶွင်ၵဝ်လူးၼႆဝႃႈ။ မၼ်းၵေႃႈဢၢင်ႈတီႈလုၵ်ႉလႄႈ သမ်ႉလုၵ်ႉလႄႈ ဢဝ်မိုဝ်း တူပ်းႁူဝ်ၶဝ်ႇဝႆႉ ဢၼ်မိူင်း ဢၼ်ၽြႃးဢၼ်ႁဝ်းႁဵတ်းယူႇမိူဝ်ႈလဵဝ် တၢင်းလင်ႁဝ်းၼႆႉ မိုဝ်းၶွၼ်ၼိုင်ႈ ဢဝ်ဝၢင်းဝႆႉၼိူဝ်တၵ်း မိူဝ်ႈႁူဝ်လူႇၼႆႉ တေတဝ်ႉႁူဝ်ၶဝ်ႇႁႂ်ႈလုၵ်ႉဝႃႈၼၼ် တေဢၢင်ႈလုၵ်ႉဝႃႈ။ ၵေႃႈၼႆ သမ်ႉတဝ်ႉဢႃႈလႄႈ သမ်ႉသိုဝ်ႈၶိုၼ်းၼႆလႄႈ ဢဝ်မိုဝ်းသၢႆႉမႃးဝၢင်းတီႈတၵ်းဢေႈ ယဝ်ႉၵေႃႈ ဢဝ်မိုဝ်းၶႂႃၼႆႉ တူပ်းႁူဝ်ၶဝ်ႇဢႃႈ။ ပေႃးတူပ်းႁူဝ်ၶဝ်ႇၵေႃႈ ၵဝ်ဢမ်ႇလုၵ်ႉၼႆဝႃႈ ပွင်ႇဝႃႈၸိူင်ႉၼၼ်ၼႃႇ ၵဝ်ဢမ်ႇလုၵ်ႉ မိူဝ်ႈၶႂ်ႈဢဝ်ၵဝ်တၢႆၵေႃႈဢဝ်လူး ၵဝ်ၽွမ်ႉတႃႇတေတၢႆဢႃႈ ၵဝ်ပေႃးဢထိထၢၼ်ႇယဝ်ႉဢႃႈ။ ၼႂ်းၶၢဝ်းတၢင်းတီႈဢၼ်ၵဝ်ႁႃမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၵွပ်ႈပိူဝ်ႈပလၢင်ႇဢၼ်ၼႆႉဢႃႈ မၼ်းပဵၼ်ၶွင်ၵဝ် ပေႃးဢမ်ႇယုမ်ႇၼႆၸိုင်ၼႆ ဢဝ်မိုဝ်းတိူဝ်ႉၵႂႃႇၼႂ်းၽႅၼ်ႇလိၼ်ၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈ မၢင်သူပိူၼ်ႈႁွင်ႉဝႃႈ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ပၢင်သၼမၢၼ်းၼႆႉၼႃႇ၊ ပေႃးၵႂၢမ်းတႆးႁဝ်းၼႆႉ ဢွင်ႇပေႉၶုၼ်သူင်ဝႃႈၼၼ် မိုဝ်းဢဝ်ၸီႉတီႈၽႅၼ်ႇလိၼ်မိူင်းလူင်းၵႂႃႇလႄႈ ၼႆႉမီးသၢၵ်ႈသေႇမီးတီႈၼႆႈၼႆႉ ဢၼ်ၵဝ်လႆႈလူႇလႆႈတၢၼ်း ၵဝ်လႆႈၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉလုၵ်ႈၸုၼ်ႉမေးၼႆႉ သၢၵ်ႈသေႇမၼ်းမီးတီႈၼႆႈ ၼႆဝႃႈ။ ပေႃးၸီႉလူင်းၽႅၼ်ႇလိၼ်မိူင်းၵေႃႈ ၼမ်ႉၼႆႉ လုၵ်ႉတီႈလႂ်မႃး ဢမ်ႇႁူႉဝႃႈ ဢၼ်မၼ်းလႆႈလူႇလႆႈယၢတ်ႇၼမ်ႉၼၼ်ႉ ပေႃးပဵၼ်သူးတွင်းတႃႇတေပဵၼ်ၽြႃးပဵၼ်ၸဝ်ႈတႄႉ တေလႆႈယၢတ်ႇဝႃႈ၊ ပေႃးဝႃႈဢမ်ႇသူးတွင်းတႄႉ ဢမ်ႇယၢတ်ႇၵေႃႈလႆႈၼင်ႇၵဝ်ႇ။ ႁဝ်းဢထိထၢၼ်ႇၼႆလႄႈ သႃႇထုဢၼုမေႃးတၼႃႇ ႁဝ်းၶႂ်ႈၽႄႇၵုသူဝ်ႇပၼ်ၽႂ် ႁဝ်းၵေႃႈဢဝ်ဢယုင်ႇႁဝ်းပိဝ်ႉၵႂႃႇတီႈပေႃႈႁဝ်းဢႃႈ တီႈမႄႈႁဝ်းဢႃႈ တီႈပီႈၼွင်ႉႁဝ်းၵေႃႈလႆႈ။ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ၵုသူဝ်ႇတၢင်းလီၼႆႉ ႁႂ်ႈၵႂႃႇႁွတ်ႈၶဝ် ႁႂ်ႈၶဝ်လႆႈႁူမ်ၸူမ်းလႆႈသႃႇထုဢဝ်သေၵမ်းၼႆ ပေႃးၸိူင်ႉၼႆထိုင်ဢႃႈ။ ဢမ်ႇၸႂ်ႈဝႃႈ ၵုသူဝ်ႇၼႆႉ မၼ်းမီးတီႈၼမ်ႉယၢတ်ႇ ဢမ်ႇၸႂ်ႈ။ ပုၼ်ႈတႃႇၼေႃႇလွင်းၸဝ်ႈၶဝ်တႄႉ တေလႆႈယၢတ်ႇဝႃႈ ၼမ်ႉယၢတ်ႇ။ မိူဝ်ႈပၢၼ်ဝေႇသၼ်ႇတရႃႇၼၼ်ႉၵေႃႈ ယၢတ်ႇလူး။ ၵူၺ်းၵႃႈ ပေႃးဢဝ်ပိုၼ်းဝႃႈ တင်းသဵင်ႈတႄႉ ဢၼ်မၼ်းၸဝ်ႈယၢတ်ႇတႄႉတႄႉ မၼ်း ဢၼ်ၼႄမႃးလီလီတႄႉ မိူဝ်ႈပိုၼ်းၸဝ်ႈဝေႇသၼ်ႇတရႃႇ မိူဝ်ႈလူႇၸၢင်ႉၵေႃႈ ယၢတ်ႇၼမ်ႉ၊ မိူဝ်ႈလူႇမႃႉၵေႃႈ ယၢတ်ႇၼမ်ႉ၊ မိူဝ်ႈလူႇလုၵ်ႈလူႇမေးၼႆႉၵေႃႈ ယၢတ်ႇၼမ်ႉ။ ဢၼ်ၼႆႉ ပေႃးမၼ်းဢဝ်ၸီႉလူင်းၵႂႃႇ ၼႂ်းၽႅၼ်ႇလိၼ်မိူင်းႁဝ်းၼႆႉၵေႃႈ ၼမ်ႉၼႆႉ လုၵ်ႉတီႈလႂ်မႃး ဢမ်ႇႁူႉဢႃႈ။ လုၵ်ႉၵႂႃႇလႄႈ ထွင်ႈဢဝ်ၶဝ်ၸိူဝ်းၼၼ်ႉၵႂႃႇ။ ဢၼ်ၶုၼ်သူင်ၶဝ်ၼၼ်ႉ ဢၼ်တပ်ႉသိုၵ်းမၼ်းၼၼ်ႉ ဢၢၼ်ႇႁူဝ်လၢၼ်ႉမၼ်းဝႃႈ ဢၢၼ်ႇႁူဝ်လၢႆၵူၵ်းတႄႇမၼ်းဝႃႈ မႃးၵၼ်သဵင်ႈသဵင်ႈဝႃႈ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမၼ်းၼၼ်ႉ မၼ်းၽၢၼ်ႇႁဵတ်းမႃးၼၼ်ႉၼႃႇ။ ၸင်ႇဝႃႈ ပဵၼ်ႁွၵ်ႇၵေႃႈမီး ပဵၼ်လၢပ်ႇၵေႃႈမီး ပဵၼ်ၵၢင်ႇၵေႃႈမီး ၶိူင်ႈလၢၵ်ႈၼၢၵ်ႈၶဝ်ၼၼ်ႉ ပဵၼ်ၵူင်းၸၵ်းၵေႃႈမီးၼႆႉ ဢၼ်ပိူၼ်ႈႁဵတ်းပူႇၸေႃႇ တီႈၼႃႈၽြႃးၼၼ်ႉၼႃႇ တၢင်းၼႂ်းတႄႉ တေဢမ်ႇႁၼ် တၢင်းပွတ်းဢွၵ်ႇၶူင်းတႄႉ ႁၼ်ၼမ်ဢႃႈ။ ပိူၼ်ႈတေႁဵတ်းဝႆႉ ပဵၼ်ၶိူင်ႈပူႇၸေႃႇၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈမၼ်းဝိုတ်ႉမႃးၵေႃႈ ပဵၼ်လွၵ်ႇမႆႉ တူၵ်းမႃးမူတ်းမူတ်းဝႃႈ ဢၼ်ႁွၵ်ႇၸိူဝ်းၼၼ်ႉ ဢၼ်ပိုၼ်ႇၵၢင်ႇၸိူဝ်းၼၼ်ႉ ဢၼ်လႅဝ်းၸိူဝ်းၼၼ်ႉ ဢၼ်ၵူင်းၸၵ်းၸိူဝ်းၼၼ်ႉ မၼ်းမႃးထိုင်ၽြႃးပဵၼ်ၸဝ်ႈ တူၵ်းပဵၼ်မွၵ်ႇမႆႉၵႂႃႇသဵင်ႈသဵင်ႈဢႃႈ။ ဢမ်ႇၸၢင်ႈယႃႉၽြႃးပဵၼ်ၸဝ်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းပဵၼ်ပၢင် ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈ ဢၼ်တီႈဢဝ်မိုဝ်းတၢင်ႇဝႆႉၼိူဝ်တၵ်း မိုဝ်းသၢႆႉတၢင်ႇၼိူဝ်တၵ်း မိုဝ်းၶႂႃတၢင်ႇတီႈႁူဝ်ၶဝ်ႇၼၼ်ႉ ဢဝ်ၸီႉလူင်းၽႅၼ်ႇလိၼ်မိူင်းၵႂႃႇၼႆႉ ၼႄသၢၵ်ႈသေႇဝႃႈ ဢၼ်ၵဝ်လႆႈသၢင်ႈပႃႇရမီႇမႃးၼႆႉ တႃႇတေလႆႈပလၢင်ႇဢၼ်ၼႆႉမႃးၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ။ ၵဝ်လႆႈၸုၼ်ႉလႆႈလူႇ ဢၼ်ၵဝ်လႆႈၸုၼ်ႉလူႇၼႆႉ ၼမ်ႉဢၼ်ၵဝ်လႆႈယၢတ်ႇလူင်းၵႂႃႇၼႆႉ မၼ်းၼမ်မွၵ်ႈၵႃႈႁိုဝ် ႁိုဝ်ပဵၼ်သၢၵ်ႈသေႇလႄႈၼႆႉ ပေႃးတူပ်းၽႅၼ်ႇလိၼ်မိူင်းၵေႃႈ ၼမ်ႉၼႆႉလုၵ်ႉမႃးတီႈလႂ် မိူၼ်ၼင်ႇၼမ်ႉပၢင်ႇလၢႆႇလူင်ၼႆႉ ထွင်ႈဢဝ် ဢၼ်ၸႃႉၶဝ်ပဵၼ်ၶုၼ်သူင်ၸိူဝ်းၼၼ်ႉၼႆႉ ပၢႆႁၢႆၵႂႃႇမူတ်းမူတ်းဝႃႈ။ ၼႆႉႁဝ်းၵေႃႈတေလႆႈယၢမ်ႈႁၼ် တီႈပိုၼ်းၽြႃးပဵၼ်ၸဝ်ႈ ပိူၼ်ႈၵႆႉႁဵတ်းၼၼ်ႉၼႃႇၼေႃႈ။ ဢၼ်ၼႆႉႁဝ်းမႃးသပ်းလႅင်း ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ ၽြႃးၼႆႉၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈဢႃႈ။ ပေႃးဢမ်ႇႁူႉဢထိပ်ႉပႄႇမၼ်းၼႆၵေႃႈ ႁဵတ်းသင်ၽြႃးသမ်ႉၼင်ႈမိူၼ်ပိူၼ်ႈ။ ပေႃးဝႃႈၼင်ႈသမႃႇထိ ပိူၼ်ႈႁွင်ႉပဵၼ်ၶၼ်ႇထရၢတ်ႈဝႃႈၼၼ် ပဵၼ်ၼင်ႈႁႃတြႃး တႃႇတေဢွၵ်ႇပူၼ်ႉမူၼ်ႉလွတ်ႈ တႃႇတေၸုၼ်ႉၶၼ်ႇထႃႇ တႃႇတေၵိလေႇသႃႇၼၼ်ႉ ႁၢႆပႅတ်ႈသဵင်ႈသဵင်ႈဝႃႈ။ ပေႃးႁဝ်းၼင်ႈသမႃႇထိမိူၼ်ၸိူင်ႉၼႆ ၽြႃးပဵၼ်ၸဝ်ႈၵေႃႈ ၼင်ႈမိူၼ်ႁဝ်းၸိူင်ႉၼႆ ၼင်ႈမႁႃႇပႃႇလိၼႆႉၵေႃႈ ဢဝ်မိုဝ်းသၢႆႉ မိုဝ်းၶႂႃတၢင်ႇၼိူဝ်မိုဝ်းသၢႆႉၵေႃႈ ဢဝ်ၶႃ ၼင်ႈမႁႃႇပႃႇလိ ပေႃးၵႂၢမ်းမၢၼ်ႈ ပေႃးၵႂၢမ်းထႆးၼႆႉ ႁွင်ႉဝႃႈၼင်ႈၶတ်းၽဵတ်ႉၼၼ်ႉၼႃႇ။ ဢၼ်ၼၼ်ႉမၼ်းပဵၼ်ပၢင်တီႈဢၼ်ၽြႃးပဵၼ်ၸဝ်ႈႁဝ်းလႆႈတြႃးဝႃႈၼၼ်။ ပေႃးပၢင်ဢဝ်မိုဝ်းတၢင်ႇတၵ်းၼၼ်ႉလႄႈ ၶွၼ်ႈၼိုင်ႈသမ်ႉဢဝ်တၢင်ႇႁူဝ်ၶဝ်ႇၼၼ်ႉ ဢၼ်ၼၼ်ႉပဵၼ်ဝႃႈ မၼ်းပဵၼ် ပိူၼ်ႈႁွင်ႉဝႃႈပဵၼ် ၽြႃးပဵၼ်ၸဝ်ႈဢွင်ႇပေႉၶုၼ်သူင်ဝႃႈၼၼ်။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉဢထိပ်ႉပႄႇၵႂႃႇ ၽြႃးၼႆႉၵေႃႈ ဢၼ်ၸီႉၼိဝ်ႉလူင် ၼိဝ်ႉလဵဝ် ဢၼ်ႁဝ်းႁဵတ်းၽြႃးဢၼတ်ႉတၼၼ်ႉ တီႈၼႆႈတႄႉ ႁဝ်းဢမ်ႇလႆႈႁဵတ်းဝႆႉလူးၼေႃႈ ဢၼ်ၸီႉၼႆႉ တီႈၼိူဝ်ထမ်ႈၼႆႉ ႁဝ်းၵေႃႈႁဵတ်းယူဝ်းယူဝ်း တီႈၼႆႈၵေႃႈ ႁဝ်းႁဵတ်းတၢင်ႇပဵၼ်ဢွင်ႇပေႉၶုၼ်သူင် ပေႃးတီႈပူင်းလဝ်းၼႆႉ ႁဝ်းတေႁဵတ်းၸီႉၼိဝ်ႉလဵဝ်ၼႃႇ ယဝ်ႉၵေႃႈ တီႈမၢၵ်ႇမုင်ႈသုင်ၵေႃႈ ႁဵတ်းၸီႉၼိဝ်ႉလဵဝ် ယဝ်ႉၵေႃႈ တီႈၼွင်ၶဵဝ်ၵေႃႈ ႁဵတ်းၸီႉၼိဝ်ႉလဵဝ် ဢၼ်ၼၼ်ႉ မၼ်းပဵၼ်သင်လႃႇ ဢထိပ်ႉပႄႇမၼ်း ဢေႇၵေႃး ထမ်ႇမေႃး ဢၼတ်ႉတတေႃး ဝႃႈၼၼ်။ ၼၼ်ႉမၼ်းပဵၼ် မိူဝ်ႈၽြႃးပဵၼ်ၸဝ်ႈႁဝ်း ထိုင် 7 ဝႃႇမႃးယဝ်ႉၼႆ မၼ်းၸဝ်ႈၶိုၼ်ႈၵႂႃႇၼႂ်းမိူင်းၽီ ၵႂႃႇၶျွတ်ႈဢဝ်မႄႈမၼ်းၸဝ်ႈ လႆႈႁေႃးဢၽိထမ်ႇမႃႇ ဢၼ်ၼၼ်ႉၼႃႇ တီႈၵႂႃႇတီႈမႃးၶွင်ဢၼတ်ႉတ ဝႃႈၼၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈဢၼတ်ႉတ ဝႃႈၼၼ် ၸီႉၼိဝ်ႉလဵဝ်ၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၵေႃႈၸႂ်ႈ၊ ဢေႇၵေႃး ထမ်ႇမေႃး ဢၼတ်ႉတတေႃး ၼႆၵေႃႈၸႂ်ႈ။ ဢၼ်ၼႆႉၵေႃႈ ႁဝ်းတေလႆႈႁူႉဢထိပ်ႉပႄႇမၼ်းၼႃႇ ၽြႃးပဵၼ်ၸဝ်ႈၼႆႉ။ ပေႃးဢမ်ႇၸႂ်ႈၼႆ ႁဝ်းလႃႈလီႈ မိူၼ်ၼင်ႇႁေႃးသဵတ်ႈၸႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢဝ်မိုဝ်းဢၼ်ပိူၼ်ႈႁဵတ်းမႃး မၼ်းဢမ်ႇၸႂ်ႈ။ တီႈပေႃႈပူႇႁဝ်းႁဵတ်းဝႆႉ ပေႃႈပူႇထီးႁဝ်းႁဵတ်းဝႆႉၼႆႉ ပေႃးဝႃႈႁေႃးသဵတ်ႈၸႃႇတြႃးသီႇပိူင်ၼႆႉ မၼ်းတေလႆႈဢဝ်မိုဝ်းသၢႆႉလႆႈၼႄဢဝ်သီႇၼိဝ်ႉ ယဝ်ႉၵေႃႈ မိုဝ်းၼိဝ်ႉပူဝ်ႈၼႆႉ ငေႃးဝႆႉ ယဝ်ႉၵေႃႈ ဢဝ်မိုဝ်းၸီႉတီႈသီႇၼိဝ်ႉၼႆႉ ႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ ပေႃးတေဝႃႈတႄႉတႄႉၼႆ ႁေႃးၵပ်းၵၢႆႇလူၺ်ႈလွင်ႈ ၼိရေႃးထသဵတ်ႈၸႃႇ ဢွၼ်တၢင်းဢႃႈ၊ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ယဝ်ႉၵေႃႈ သမုတယသဵတ်ႈၸႃႇ တုၵ်ႉၶသဵတ်ႈၸႃႇၼႆႉ ပေႃးတေဝႃႈတႄႉ ၸီႉဢဝ်သီႇၼိဝ်ႉလႄႈ ဢဝ်မိုဝ်းၽၢႆႇၶႂႃ ၸီႉၼႄဝႃႈ မၼ်းမီးသီႇ သဵတ်ႈၸႃႇတြႃးသီႇပိူင်ၼၼ်ႉၼႃႇ။ ဢၼ်ၼၼ်ႉႁေႃးထမ်ႇမ ပေႃးတေဝႃႈတႄႉၵေႃႈ ႁေႃးထမ်ႇမသဵတ်ႈၸႃႇၼႆႉ မၼ်းပဵၼ် ဢၼ်ပိူၼ်ႈႁဵတ်းၵၼ်ဢဝ်မိုဝ်း ႁဵတ်းၸိူင်ႉၼႆ မၼ်းဢမ်ႇၸႂ်ႈ။ မိုဝ်းၶႂႃၼႆႉ ႁေႃးထမ်ႇမသဵတ်ႈၸႃႇၼႆႉ မၼ်းပဵၼ် ၽြႃးပဵၼ်ၸဝ်ႈႁဝ်း ႁဵတ်းသီႇၼိဝ်ႉလႄႈ ဢဝ်မိုဝ်းၶႂႃၸီႉမႃးတီႈသီႇၼိဝ်ႉၼႆႉ ဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင်။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉ တေလႆႈပဵၼ်ၸိူင်ႉၼၼ်။ တီႈပွင်ႇမၼ်းၵေႃႈ ႁဝ်းဝႃႈ ဢၼ်ၼႆႉၵေႃႈ ပဵၼ်ပေႃႈပူႇႁဝ်းမႃးဝႃႈၼႆၵူၺ်း ၼင်ႇၵဝ်ႇ ႁဝ်းၵေႃႈၸင်ႇတေႁူႉ။ ပေႃႈပူႇထီးႁဝ်းၵေႃႈ ပဵၼ်သြႃႇသုမႃးႁဝ်း ပဵၼ်ငဝ်ႈၵမ်ႇမထၢၼ်း ဢၼတ်ႉတၼၼ်ႉ တေႃႇထိုင်ပေႃးမႃးပဵၼ်ၵိင်ႇၽႄ ၼႂ်းမိူင်းတႆးႁဝ်း ဢၼ်မီးယူႇတႄႉတႄႉ မီးယူႇသၢမ်တီႈၼၼ်ႉၼႃႇ ဢၼ်ႁဝ်းႁွင်ႉႁပ်ႉလႆႈၼႆႉ မိူၼ်ၼင်ႇၼွင်ၶဵဝ် မိူၼ်ၼင်ႇ ဢၼတ်ႉတၼွင်ၶဵဝ် တႃႈၶီႈလဵၵ်း၊ ဢၼတ်ႉတပူင်းလဝ်း ၵၢတ်ႇၵူႇ၊ ဢၼတ်ႉတ တီႈထမ်ႈပွင်ႇၼႃးယိူင်းၼၼ်ႉၵေႃႈ ပေႃႈပူႇႁဝ်းလႆႈမႃးတႄႇဝႆႉ ဢွၼ်တၢင်းၼႂ်းမိူင်းတႆးၼႆႉ ပဵၼ်ဝၢၼ်ႈပူင်းလဝ်းၼႆႉၼႃႇ၊ ဢၼတ်ႉတဝိပသ်သၼႃႇ တြႃးယဵတ်ႉတႃႇ ဝၢၼ်ႈပူင်းလဝ်း ဢိူင်ႇၵၢတ်ႇၵူႇ ၸဝ်ႈတလူင်း ၸႄႈတွၼ်ႈတူၼ်ႈတီးၼၼ်ႉ ဢၼ်ၼၼ်ႉဢွၼ်တၢင်းသုတ်း။ ဝၢႆးသေၸဝ်ႈႁဝ်းမႃးတီႈၼၼ်ႈယဝ်ႉၼႆၵေႃႈ ၸင်ႇတေမႃးတီႈထမ်ႈ မႃးတီႈထမ်ႈယဝ်ႉၼႆ ၸင်ႇတေၵႂႃႇတီႈတႃႈၶီႈလဵၵ်းၼႆႉ ၸဝ်ႈႁဝ်းသမ်ႉမႃးပႂႃးဢွၵ်ႇထႅင်ႈသွင်တီႈၼၼ်ႉၼႃႇ။ ၵေႃႈပိူဝ်ႈလႆႈပုၼ်ႈၽွၼ်းပေႃႈဝုၼ် မႃးဢဝ်မႃးဝၢင်းဝႆႉတီႈ ဢၼတ်ႉတ ဝၢၼ်ႈပူင်းလဝ်း ၵၢတ်ႇၵူႇၼၼ်ႉ ဢဝ်ၸဝ်ႈႁဝ်းမႃးဢွၼ်ႁူဝ်တီႈၼႆႈ။ သေၼၼ်ႉမႃးၼႆၵေႃႈ ႁဝ်းလႆႈဢွၵ်ႇထိူၼ်ႇဢွၵ်ႇပႃႇ လႆႈတၢင်ႇတုၵ်ႉၶ လႆႈတၢမ် ထုတင်ႇၵဝတ်ႉ 13 ၼႆႉ လႄႈသင်ၼႆႉ တီႈၼွင်ၶဵဝ်ၼႆႉၵေႃႈ လႆႈဢထိထၢၼ်ႇဝႆႉလႄႈ ၸဝ်ႈပိူၼ်ႈၵေႃႈသမ်ႉ တၵႃႇပိူၼ်ႈၵေႃႈသမ်ႉ ယုၵ်ႉလူႇပၼ်ၼႆႉ မၼ်းၵေႃႈပဵၼ်ဢၼတ်ႉတ တီႈဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႃႇ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၸွင်းတႂ်ႈၼႆႉ တီႈတႃႈၶီႈလဵၵ်းၼၼ်ႉ မိူၼ်ၼင်ႇ ဝတ်ႉပႃႇႁဝ်းၼႆႉၵေႃႈ မၼ်းပဵၼ် ဢၼတ်ႉတဝိပသ်သၼႃႇ တေႃးလႃႉလႆႇၵူႇၼႆႉ ပိူၼ်ႈႁွင်ႉဝႃႈ ဝတ်ႉပႃႇ ဢၼတ်ႉတဝိပသ်သၼႃႇ ထမ်ႈပွင်ႇၼႆႉ ဢၼ်ၼႆႉၵေႃႈ ပွႃးမႃးတင်းသွင်ဢၼ်ၼၼ်ႉ။ ဢၼ်ၼႆႉၵေႃႈ ပေႃႈဝုၼ်ႁဝ်းလႆႈႁေႃးလႆႈလၢတ်ႈဝႆႉၼႆလႄႈ ႁဝ်းၵေႃႈသမ်ႉၶိုၼ်းမႃးဢဝ်လဝ်ႈၼႄၵၼ်။ လွၵ်းလၢႆးၽြႃးၼႆႉ လွၵ်းလၢႆးတီႈဝႆႉဝၢင်းမိုဝ်း ဝႆႉဝၢင်းသင်ၼႆႉ မၼ်းမီးဢထိပ်ႉပႄႇမၼ်းၼၼ်ႉၵေႃႈ ဢမ်ႇၸႂ်ႈလႃႈလီႈႁဵတ်းၼၼ်ႉၼႃႇ။ ဢၼ်ၸီႉၼိဝ်ႉလဵဝ်ၼၼ်ႉၵေႃႈ မၼ်းပဵၼ်ၽြႃးဢၼတ်ႉတၼၼ်ႉ။ ထမ်းမီးၼိုင်ႈလဵဝ်ၵေႃႈ ပဵၼ်ဢၼတ်ႉတၼၼ်ႉၼႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ယွၼ်ႉပိူဝ်ႈၼၼ်ၼႆ ပေႃးဝႃႈ ၽြႃးပဵၼ်ၸဝ်ႈ ၽူဝ်းထိသတ်းႁဝ်း ၼေႃႇလွင်းၸဝ်ႈႁဝ်းၼႆႉ ဢွင်ႇပေႉၶုၼ်သူင်ယဝ်ႉၵေႃႈ မၼ်းၵေႃႈၼင်ႈတြႃးၵႂႃႇ ၶဝ်မႃးယႃႉမႃးၵဝ်းမၼ်းၼႃႇ။ ၵေႃႈၼႆ ၽီဢၼ်ယူႇတီႈၼႂ်းၶွပ်ႇလႅၼ် သၸ်ႉၸဝလႃႇၼၼ်ႉ ပွၵ်ႈၵၼ်မႃးၶိုၼ်းသဵင်ႈသဵင်ႈဝႃႈ မႃးယူႇၸမ်ႁိမ်းႁွမ်းႁဝ်းဢႃႈ၊ ႁိမ်းႁွမ်းၽြႃးပဵၼ်ၸဝ်ႈဢႃႈ။ မိူဝ်ႈၽြႃးပဵၼ်ၸဝ်ႈထူပ်းၽေးၼႆႉ ၽႂ်ၵေႃႈၵူဝ်ဝႃႈ ၽီယင်းၵူဝ်ၼႃႇ တေဝႃႈႁိုဝ်တၢင်း ၽီယင်းဢမ်ႇႁတ်းယူႇၸမ်ၼႃႇ။ မိူဝ်ႈၽြႃးပဵၼ်ၸဝ်ႈတေထူပ်းၽေးၼႆႉ ၸူၼ်းၵၼ်လႅၼ်ႈပၢႆႈမူတ်းဝႃႈ။ ၶုၼ်သူင်ၼႆႉ မီးဢႃႇၼႃႇဢမ်ႇၼၢတ်ႈတၢၼ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ယင်းတေဢၢင်ႈလုၵ်ႉၼႃႇ မိူၼ်ႁဝ်းဝႃႈၼၼ်ႉၼႃႇ။ ၼႆႉ မိူၼ်ႁဝ်းတေလုၵ်ႉ ႁဝ်းဢဝ်မိုဝ်းသွင်ၶွၼ်တဝ်ႉႁူဝ်ၶဝ်ႇ ႁဝ်းတေဢၢင်ႈလုၵ်ႉၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ ၵိုတ်းၵွၼ်ႇ ယႃႇပေလုၵ်ႉဢႃႈ ၼႆၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼၼ်ၼႃႇ ဢၼ်မိုဝ်းတဝ်ႉႁူဝ်ၶဝ်ႇဝႆႉၼၼ်ႉ ဢၼ်ၼႆႉၵေႃႈ တေလႆႈႁူႉဢထိပ်ႉပႄႇမၼ်း။ တေႃႇထိုင်ၽြႃးပဵၼ်ၸဝ်ႈႁဝ်း ႁဵတ်းၵၢၼ်တြႃးၵေႃႈ ၸမ်ထိုင်မိူင်းလႅင်းမႃးၼႆႉၵေႃႈ ဢႃႇသဝၵ်ႉၶယၢၼ်းၼႆႉ လႆႈၵိလေႇသႃႇမူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ၼႂ်းပထမယၢၼ်းၼႆႉၵေႃႈ ၽူႈၼႆႉလႄႈ ၽူႈၼၼ်ႉပွင်ႇဝႃႈ ဢတိတ်ႉၵႃႇလပူၼ်ႉမႃးၼၼ်ႉ ႁူႉႁၼ်ၶိုၼ်းမူတ်းမူတ်းသဵင်ႈသဵင်ႈ တူဝ်ၸဝ်ႈၵဝ်ႇလႄႈသင် တူဝ်ပိူၼ်ႈလႄႈသင် သတ်ႉတဝႃႇတူဝ်လႂ်လႄႈသင် ၽီတူဝ်လႂ်သင် တူဝ်လႂ်လႄႈသင် ႁူႉၶိုၼ်းမူတ်းသဵင်ႈသဵင်ႈ။ ၵမ်းၼႆႉ တုတိယယၢမ်းမႃးၼႆႉ လႆႈတိပ်ႉပၸၵ်ႉၶုၺၢၼ်ႇ လႆႈႁူတိပ်ႉတႃတိပ်ႉ ပိူၼ်ႈဝူၼ်ႉလွင်ႈသင်ၵေႃႈႁူႉ ပိူၼ်ႈလၢတ်ႈသင်ၵေႃႈႁူႉ ႁူႉထိုင်မိူင်းၽီမိူင်းသၢင် ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ႁူႉသဵင်ႈသဵင်ႈ။ ၵမ်းၼႆႉ ထိုင်မိူင်းလႅင်းမႃးၼႆႉ တတိယယၢမ်းမႃးယဝ်ႉ ၸမ်ၵေႃႈမိူင်းလႅင်းမႃး ထိုင်တီႈမိူဝ်ႈလိူၼ် 6 မူၼ်းမႃး ပေႃးထိုင်မိူဝ်ႈၼႃႇလီႇ 6 မူင်းၼႆႉၵေႃႈ တႃဝၼ်းၵေႃႈၶိုၼ်ႈမႃးၸပ်းၸပ်းဢႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ပိၼ်ႇလင်သႂ်ႇတူၼ်ႈမႆႉၽေႃးထိယွင်ႇ ပိၼ်ႇၼႃႈၵႂႃႇတၢင်းဢွၵ်ႇ။ ထိုင်မိူဝ်ႈ 6 မူင်းမႃးၵေႃႈ လႆႈပဵၼ်သပ်ႉပၺုတၺၢၼ်ႇ ဢႃႇသဝၵ်ႉၶယၢၼ်းၼၼ်ႉ ဢၼ်ပိူၼ်ႈၵႆႉဢဝ်ႁဵတ်းၵၼ် ပုတိယၼၼ်ႉ ၵေႃႈလႆႈပဵၼ်ပုတ်ႉထၽြႃးပဵၼ်ၸဝ်ႈမႃး မိူဝ်ႈၼၼ်ႉၵမ်းလဵဝ်။ ထိုင်တီႈႁဵတ်းသွၼ်မႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းယဝ်ႉၼႆ ထိုင်တီႈၵမ်းလိုၼ်းသုတ်းမႃးၼႆ ပဵၼ်မၸ်ႉၸျိမဢေႃးဝႃႇတၼႆႉ ပထမဢေႃးဝႃႇတ တီႈႁဝ်းႁေႃးၵႂႃႇမိူဝ်ႈဝႃး ၵေႃႈၼႆ မၸ်ႉၸျိမဢေႃးဝႃႇတ ပဵၼ်ဢေႃးဝႃႇတၵမ်းလိုၼ်းသုတ်းဝႃႈ တီႈၽြႃးပဵၼ်ၸဝ်ႈႁဝ်းၽၢၵ်ႇဝႆႉပၼ် လုၵ်ႈႁၵ်ႉၽြႃးပဵၼ်ၸဝ်ႈ မိူဝ်ႈဢၼ်မၼ်းၸဝ်ႈတေၶဝ်ႈသူၼ်မႁႃၶမ်းၵႂႃႇၼၼ်ႉ မိူဝ်ႈၸမ်တဵင်ႈၶိုၼ်းမႃးၼႆႉ ၸမ်မိူင်းလႅင်းမႃး ဢၼ်ၼၼ်ႉၵေႃႈပဵၼ်လိူၼ် 6 ၶိုၼ်ႈယူႇ 14 ၶမ်ႈ မိူၼ်ၵၼ်ၼင်ႇၵဝ်ႇ။ ပေႃးထိုင်ၸမ်မိူင်းလႅင်းမႃး လိူၼ် 6 ၶိုၼ်ႈ 15 ၶမ်ႈၵေႃႈ မၼ်းၸဝ်ႈၵေႃႈဢဝ်ပရိၼိပ်ႉပၢၼ်ႇၵႂႃႇ။ မၼ်းၸဝ်ႈလႆႈဝႃႈၸိူင်ႉႁိုဝ်ၵေႃႈ ပိူဝ်ႈၸဝ်ႈဢႃႇၼၼ်ႇတႃႇၼႆႉ ပဵၼ်ဢရိယႃႇသေႇတႃႉၼႆၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ တေဢဝ်ၼိပ်ႉပၢၼ်ႇမၢၼ်ႇမၢၼ်ႇယဝ်ႉၼႆ ၸႂ်မၼ်းဢမ်ႇလီဝႃႈ ၵႂႃႇႁႃလၵ်ႉၵႂႃႇလႄႈ ပဵၼ်ဢရိယႃႇၼႆႉ လုမ်းလႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈဢမ်ႇယူႇလီ ယင်းတိုၵ်ႉႁေႃးတြႃးယူႇဝႃႈ၊ ၵေႃႉလႂ်မီးလွင်ႈတၢင်းၶွင်ႈၶမ်ၸႂ်သင် မႃးထၢမ်ၼႆ။ ၶေႃႈဢၼ်ၵဝ်လႆႈဝၼ်းယၢတ်ႈဝႆႉၼၼ်ႉ လွင်ႈဢၽိထမ်ႇမႃႇသုတ်ႉတၼ်ႇတႃႇဝိၼႆးၼႆႉ ၵေႃႉလႂ်ဢမ်ႇပွင်ႇၸႅင်ႈလႅင်းၸႂ် မၢင်ၸိူဝ်ႉမၢင်လွင်ႈ ဝိၼႆးမၼ်းဢၼ်ၼၼ်ႉၼႆၵေႃႈ သင်ဝႃႈမၼ်း ဢမ်ႇပေႃးမီးၼမ်ႉၼၵ်းၼႆၵေႃႈ သူၶႂ်ႈဢဝ်ဢွၵ်ႇၵေႃႈလႆႈ၊ ၵေႃႉလႂ်ဢမ်ႇပေႃးၸႅင်ႈလႅင်းလႆႈ ဢၼ်တြႃးတီႈၶဝ်သွၼ်ၼႆႉၼႆ ၶႅၼ်းတေႃႈမႃးထၢမ်ၼႆ ဢမ်ႇမီးၽႂ်ထၢမ်ၼႆၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ တေဢဝ်ၼိပ်ႉပၢၼ်ႇယဝ်ႉလႄႈ ၸဝ်ႈဢႃႇၼၼ်ႇတႃႇ ယဝ်ႉၵေႃႈ မီးၸဝ်ႈထၢင်ႇပၢင်ႇ ဢၼ်လုမ်းလႃးၽြႃးပဵၼ်ၸဝ်ႈၼင်ႇၵဝ်ႇ ဢၼ်ၼၼ်ႉသမ်ႉ ၵႂႃႇယူႇႁိမ်းတီႈႁူဝ်ၽြႃးပဵၼ်ၸဝ်ႈလႄႈ ၵေႃႉၼိုင်ႈသမ်ႉ ၸဝ်ႈဢႃႇၼၼ်ႇတႃႇ ယူႇတီႈၽၢႆႇတိၼ်။ ၵေႃႈၼႆ ၶုၼ်ၽီဢၼ်ၶဝ်လုၵ်ႉတီႈမိူင်းၽီမႃးၼႆႉ ၶဝ်ဢမ်ႇႁတ်းၽၢႆႇဝႃႈ၊ ၶဝ်ၵေႃႈၸူၼ်းၵၼ်ပွင်ႉဝႃႈ ၸဝ်ႈရႁၢၼ်းၼႆႉ ႁဵတ်းသင်မႃးယူႇတီႈၼႆႈ၊ ႁဝ်းဢမ်ႇလႆႈႁၼ်ၼႃႈၽြႃးပဵၼ်ၸဝ်ႈလီလီ။ ၽြႃးပဵၼ်ၸဝ်ႈသမ်ႉႁူႉလႄႈ ၸင်ႇလႆႈႁွင်ႉၵၼ်ၸဝ်ႈၼႆႉ ၸဝ်ႈႁဝ်းၶၢႆႉလႄႈၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၽီၶဝ်ၼႆႉ ၶဝ်မႃးၼႆႉ ၶဝ်ဢမ်ႇႁတ်းမႃးတၢင်းၼႆႈ ၶဝ်ဢမ်ႇလႆႈႁၼ်လီလႄႈ ၶဝ်လႆႈဝႃႈၼႆ။ မၼ်းၸဝ်ႈၵေႃႈ ၸင်ႇလႆႈၶၢႆႉ ၸူၼ်းၵၼ်မႃးဝႆႈမႃးသႃ။ ၽီၶဝ်ၵေႃႈ ပဵၼ်ဢၼ်ႁွင်ႉဢၼ်ႁႆႈ၊ လွၵ်ႇမႆႉတီႈဢၼ်ယၢမ်ႈၵီႈၵေႃႈၵီႈ၊ မွၵ်ႇမႆႉဢၼ်ယၢမ်ႈမွၵ်ႇၵေႃႈမွၵ်ႇ၊ ဢဝ်မႃးပူႇၸေႃႇပၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ။ ၸဝ်ႈဢႃႇၼၼ်ႇတႃႇၼႆႉ ယိူၼ်ႉလႆႈၼႃႇ၊ ပေႃးယိူၼ်ႉလႆႈၵေႃႈ ပွၵ်ႈၵႂႃႇယူႇ မႅပ်ႈယူႇတၢင်းလင်ၼၼ်ႉလႄႈ သဵင်ႁႆႈပေႃးဢွၵ်ႇဝႃႈ။ မိူဝ်ႈႁူဝ်လူႇတႄႉ တေယိူၼ်ႉယူႇ မၼ်းယိူၼ်ႉလႆႈဝႃႈ၊ သဵင်ဢိုၼ်ႉမၼ်းပေႃးဢွၵ်ႇဝႃႈ။ ၵမ်းၼႆႉ ထၢင်ႇၵမ်း ၽြႃးပဵၼ်ၸဝ်ႈသမ်ႉ ဢမ်ႇႁၼ်ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ၊ ၸင်ႇလႆႈႁွင်ႉဝႃႈ ဢႃႇၼၼ်ႇတႃႇ ၵႂႃႇလႂ်လႃႇ ၼႆဝႃႈ။ ၶဝ်ၵေႃႈဝႃႈ ဢႃႇၼၼ်ႇတႃႇတိုၵ်ႉ မၼ်းၸႂ်မၼ်းဢမ်ႇလီ တိုၵ်ႉၵႂႃႇႁႆႈယူႇတၢင်းလင်ဢေႃႈ၊ ႁွင်ႉမၼ်းမႃးလႄႈ ၼႆဝႃႈ။ ပေႃးႁွင်ႉမၼ်းမႃးယဝ်ႉၼႆၵေႃႈ ၸင်ႇလႆႈမႃးဝႃႈ ဢႃႇၼၼ်ႇတႃႇဢိူၺ်း ၼႆဝႃႈ။ ၼင်ႇႁိုဝ်လႄႈ ဢႃႇၼၼ်ႇတႃႇၼႆႉ မၼ်းတေၸႂ်လီ မၼ်းတေၶိုၼ်း ၸဵတ်ႇဢၼ်လွင်ႈႁႆႈမၼ်းၼၼ်ႉ မိူဝ်းၼႆႉ မီးပုၼ်ႈၽွၼ်းလီဢေႃႈဝႃႈ။ ၼႂ်းသႃႇဝၵၶဝ်တင်းသဵင်ႈၼႆႉ ဢမ်ႇမီးၽႂ်ၶိုတ်းမိူဝ်းၼႆဝႃႈ။ မိူဝ်းႁူႉၶိင်ႇၶႃႈၶၢဝ်းယၢမ်းဝႃႈ ယွင်ႈယေႃးပၼ်ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ လႆႈဢေႇထၵတႃႇႁႃႈဢၼ်ၼႃႇ လႆႈပွႆႉႁႃႈဢၼ်ၼႃႇ ၸဝ်ႈဢႃႇၼၼ်ႇတႃႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃးမၼ်းၵေႃႈ ၸင်ႇတေဢၼ်ႁႆႈမၼ်းၼႆႉ ၸင်ႇတေတဵတ်ႇဝႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵေႃႈ ဢမ်ႇယၢမ်ႈယွင်ႈယေႃးႁႂ်ႈပွၵ်ႈလူး။ ဢႃႇၼၼ်ႇတႃႇၼႆႉ ဢမ်ႇမီးၽႂ်တႅၵ်ႈလႆႈ တႃႇတေႁဵတ်းဝေႇယႃႇဝဵတ်ႉၸၵဝ် တႃႇတေလုမ်းလႃးတူၺ်းထိုင်ၵဝ် ႁူႉၶိင်ႇႁူႉၶၢဝ်းႁူႉယၢမ်းမၼ်း။ ၵွပ်ႈပိူဝ်ႈၼၼ်လႄႈ မၼ်းၼႆႉ မီးၵုၼ်ႇၵျေးၸူးၼႃႇ ၼႆဝႃႈ။ လီယဝ်ႉၶႃႈ ပေႃးပဵၼ်ၼၼ်ၵေႃႈ တီႈမိူင်းၼႆႉ မၼ်းပဵၼ်မိူင်းလဵၵ်ႉဢေႃႈ ၽြႃးပဵၼ်ၸဝ်ႈႁဝ်းၼႆႉ။ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၵႂႃႇဢဝ်တီႈမိူင်းတၢင်ႇတီႈလႄႈ မိူင်းတၢင်ႇတီႈၼႆႉ ပဵၼ်မိူင်းယႂ်ႇမိူင်းလူင်ၼႆႉ မၼ်းသၢင်ႇထုၵ်ႇတေႃႇၽြႃးပဵၼ်ၸဝ်ႈဢေႃႈၼႆ။ မၼ်းၵေႃႈသမ်ႉၶႂ်ႈတွင်ႉပၢၼ်ႇၽြႃးပဵၼ်ၸဝ်ႈၵွၼ်ႇ ႁႂ်ႈၽြႃးပဵၼ်ၸဝ်ႈၵႂႃႇဢဝ်ၼိပ်ႉပၢၼ်ႇတၢင်ႇတီႈဝႃႈ။ တွင်ႉပၢၼ်ႇဝႆႉဝၼ်းၵေႃႈ သၵ်းသႃႇဝၼ်းၼၼ်ႉၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉ ဢထိထၢၼ်ႇဝႃႈ တေဢမ်ႇလုၵ်ႉဢေႃႈၼႃႇ။ ပေႃးၵဝ်ၼွၼ်းယဝ်ႉၵေႃႈ တိုၼ်းတေဢမ်ႇလုၵ်ႉၶိုၼ်းၼႃႇ။ ၼွၼ်းသၵႅၼ်ႇၶႂႃၵေႃႈ ဢဵၼ်းဢၢၼ်းတေဢမ်ႇလုၵ်ႉဢေႃႈလူး။ ဢႃႇၼၼ်ႇတႃႇသမ်ႉ ဢဵၼ်းဢၢၼ်းၶႂ်ႈႁႂ်ႈၽြႃးပဵၼ်ၸဝ်ႈလုၵ်ႉ ၶႂ်ႈၶၢႆႉၵႂႃႇဢဝ်ၼိပ်ႉပၢၼ်ႇတၢင်ႇတီႈဝႃႈ။ ပေႃးပူၼ်ႉဝၼ်းၵေႃႈ သၵ်းသႃႇဝၼ်းၼိုင်ႈၼၼ်ႉၼႃႇ ၽြႃးပဵၼ်ၸဝ်ႈတေဢမ်ႇဢဝ်ၼိပ်ႉပၢၼ်ႇၼႆၼၼ်ႉၼႃႇ။ မၼ်းလႆႈ ဢႃႇၼၼ်ႇတႃႇ ၵဝ်ဢဵၼ်းဢၢၼ်းတေဢဝ်ၼိပ်ႉပၢၼ်ႇတီႈၼႆႈယဝ်ႉၼႆဝႃႈ။ မိူဝ်ႈယႂ်ႇပႆထၢင်ႇဝႃႈ မၼ်းပဵၼ်မိူင်းလဵၵ်ႉၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ၵဝ်လႆႈပဵၼ်ၶုၼ်သၸ်ႉၸဝလႃႇၼႆႉ တီႈၼႆႈၼႆႉ သွင်ပွၵ်ႈဢေႃႈၼႆဝႃႈ။ တီႈၼႆႈၼႆႉ ဢွၼ်တၢင်းပဵၼ်မိူင်းယႂ်ႇမိူင်းလူင်ဢေႃႈၼႆ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းၵေႃႈဢမ်ႇမီးယဝ်ႉၼႆဝႃႈ။ မိူဝ်ႈယႂ်ႇပႆၵုမ်ႇၵႃႈ မႃးၶီၸႂ်မွင်ၸႂ်ယူႇဝႃႈ ထုၵ်ႇလီၵႂႃႇႁွင်ႉ ၶုၼ်မိူင်းမၢၼ်ႇလႃႉၶဝ်ၼၼ်ႉၼႃႇ ႁွင်ႉၶဝ်မႃးလႄႈၼႆ ၵမ်ႈၵူဝ်ၶဝ်ဢမ်ႇတၼ်းဢေႃႈၼႆဝႃႈ။ မၼ်းၸင်ႇလႆႈၼႅတ်ႈၵႂႃႇႁွင်ႉၶဝ်မႃးၼၼ်ႉၼႃႇ ၵႂႃႇပွင်ႇၶၢဝ်ႇပၼ်ၶဝ် ၶဝ်ၵေႃႈႁၢင်ႈႁႅၼ်း တႃႇတေသၢင်ႈၸူဝ်ႇၽြႃးပဵၼ်ၸဝ်ႈၼင်ႇၵဝ်ႇ ၶဝ်ၵေႃႈႁၢင်ႈႁႅၼ်းဝႆႉ။ မၼ်းၵေႃႈၶဝ်ႈၵႂႃႇလႃႈၼႆၵေႃႈ ဢဝ်ၶဝ်ၸႂ်ဢမ်ႇလီလႄႈ ႁွင်ႉႁွင်ႉႁႆႈႁႆႈ ပေႃးၵိင်ႈပေႃးၵိူၵ်ႇၵႂႃႇဝႃႈ ၶုၼ်မၢၼ်ႇလႃႉၶဝ်ၵေႃႈ တၢၼ်ႇၼၼ်ႉၼႃႇ မၼ်းဢမ်ႇတၼ်းယဝ်ႉ သူမိူဝ်းဝႆးဝႆးၼႆၵေႃႈ ဢွၼ်ၵၼ်မႃးပဵၼ်ၸုပ်ႈ ပဵၼ်ၸုပ်ႈ ပဵၼ်ၸုပ်ႈ မႃးၵၼ်ႇတေႃးၽြႃးပဵၼ်ၸဝ်ႈ တေႃႇထိုင်ပေႃးယဝ်ႉၵေႃႈ ပေႃးၸမ်တဵင်ႈၶိုၼ်းဢႃႈ မၼ်းၵေႃႈမႃးၼင်ႈယူႇဝႆႉလႄႈ ၵွပ်ႈပိူဝ်ႈသင်လႃႇ ဢဵၼ်းဢၢၼ်းတေၶျွတ်ႈဢဝ် တဵၵ်းထီႉထႅင်ႈၵေႃႉၼိုင်ႈၼၼ်ႉ ၵွပ်ႈပိူဝ်ႈမၼ်းပဵၼ်လုၵ်ႈႁၵ်ႉၵမ်းလိုၼ်းသုတ်းၼၼ်ႉၼႃႇ ၵွပ်ႈပိူဝ်ႈမၼ်းမီးၶေႃႈထၢမ်ၼႂ်းၸႂ်မၼ်းဝႆႉဝႃႈ ဢွၼ်တၢင်းၼႆႉပဵၼ်ပေႃႈမၼ်း မၼ်းမႃးထူပ်းၺႃးၽြႃးပဵၼ်ၸဝ်ႈဢွၼ်တၢင်းဢႃႈ ၵူၺ်းမၼ်းသမ်ႉထၢင်ႇလဵၵ်ႉၽြႃးပဵၼ်ၸဝ်ႈဝႃႈ မၼ်းၸင်ႇလႆႈထၢမ်ဝႃႈ ႁၢင်ႈၽၢင်ၸဝ်ႈႁဝ်းၵေႃႈၶႅမ်ႉ လွင်ႈဢိၼ်ႇတရေႇၸဝ်ႈႁဝ်းၵေႃႈလီ သြႃႇသုမႃးၸဝ်ႈႁဝ်းပဵၼ်ၽႂ်လႃႇ ၵဝ်ဢမ်ႇမီးသြႃႇသုမႃးၼႆ ၵဝ်ၼႆႉ ပဵၼ်ၵူၼ်းႁႃတြႃးမႃးလႆႈ မၼ်းသမ်ႉ ၵူၼ်းၸိူင်ႉၼႆၵေႃႈမႃးလၢတ်ႈၼႆဝႃႈ တိုၵ်ႉၼုမ်ႇတိုၵ်ႉၵမ်သမ်ႉဝႃႈ ဢမ်ႇမီးသြႃႇသုမႃးၼႆလႄႈ မၼ်းၵေႃႈသမ်ႉပၢႆႈၵႂႃႇၼၼ်ႉၼႃႇ။ ၵေႃႈၼႆ မၼ်းမီးၶေႃႈထၢမ်ၼႂ်းၸႂ်မၼ်းၼၼ်ႉ ဢၼ်မၼ်းၶႂ်ႈထၢမ်ၼႆႉ ဢမ်ႇမီးၽႂ်တွပ်ႇလႆႈၼၼ်ႉ။ ၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆႉ ၸင်ႇမီးႁွႆးတိၼ်ဝႃႈ၊ ၼမ်ႉၼႆႉ ၸင်ႇမီးႁွႆးတိၼ်ဝႃႈ။ ၼွၵ်ႈလိူဝ်သေသႃႇသၼႃႇ ၽြႃးပဵၼ်ၸဝ်ႈၵႂႃႇၼၼ်ႉ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ ၸင်ႇတေလႆႈမၵ်ႉလႆႈတြႃးလႆႈဝႃႈ၊ ၸင်ႇတေလႆႈမၵ်ႉလႆႈၽူဝ်ႇဝႃႈ။ မၼ်းၵေႃႈမီးၶေႃႈထၢမ်လၢႆၸိူဝ်ႉလၢႆလွင်ႈဢႃႈ ၶႂ်ႈမႃးထၢမ်ၽြႃးပဵၼ်ၸဝ်ႈ ၸမ်တဵင်ႈၶိုၼ်းမႃးဝႃႈ။ ၽြႃးပဵၼ်ၸဝ်ႈၵေႃႈ ၸမ်တေဢဝ်ပရိၼိပ်ႉပၢၼ်ႇဢႃႈ။ ၽြႃးပဵၼ်ၸဝ်ႈၵေႃႈ ယင်းတိုၵ်ႉႁိူဝ်ႉ ၵေႃႈၼႆ မၼ်းၸင်ႇတေၽုတ်းမႃးလႄႈ ၵိုတ်းမၼ်းၵေႃႉလဵဝ်ဢႃႈ။ ပေႃးမၼ်းၵေႃႉလဵဝ် မၼ်းယွၼ်းၶႂၢင်ႉ တႃႇတေၶဝ်ႈၵႂႃႇဝႆႈသႃၽြႃးပဵၼ်ၸဝ်ႈ ၶႂ်ႈၵႂႃႇထၢမ်ပၼ်ႁႃၼၼ်ႉၼႃႇ။ ဢႃႇၼၼ်ႇတႃႇသမ်ႉႁၼ်ဝႃႈ ၽြႃးပဵၼ်ၸဝ်ႈၼႆႉ ႁိူဝ်ႉၼႃႇယဝ်ႉ ၼႆဝႃႈ။ မၼ်းၵေႃႈႁၢမ်ႈဝႆႉဝႃႈ ယႃႇပေၶဝ်ႈမိူဝ်း ၼႆဝႃႈ။ ၽြႃးပဵၼ်ၸဝ်ႈတိုၵ်ႉလိုဝ်ႈ ၼႆဝႃႈ။ ႁၢမ်ႈပဵၼ်သၢမ်ပွၵ်ႈၵေႃႈ ဢမ်ႇထွမ်ႇဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈၼႆႉ ႁူႉလူး ၵႂႃႇမွၵ်ႇဢႃႇၼၼ်ႇတႃႇလူး ႁႂ်ႈမၼ်းၶဝ်ႈမႃးလႄႈ ၼႆဝႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ တေမႃးဢဝ်ပရိၼိပ်ႉပၢၼ်ႇၼႆႉ ၵွပ်ႈပိူဝ်ႈလူဝ်ႇမႃးၶျွတ်ႈဢၼ်ၼႆႉ ၶျွတ်ႈဢၼ်တဵၵ်းထီႉၵေႃႉၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁွင်ႉမၼ်းမႃးယဝ်ႉၼႆၵေႃႈ မၼ်းၵေႃႈမႃးထၢမ်ပၼ်ႁႃ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းလမ်ႇလွင်ႈဝႃႈ။ ဢၼ်လမ်ႇလွင်ႈၼႆႉ ၵၢၼ်ဢၼ်မႂ်းလူဝ်ႇႁဵတ်းၼၼ်ႉၼေႃႈ လမ်ႇလွင်ႈ မႂ်းထွမ်ႇဢဝ်လီလီလႄႈ။ ၽြႃးပဵၼ်ၸဝ်ႈၵႄႈလိတ်ႈမၼ်းၼင်ႇၵဝ်ႇ မၢင်ၶေႃႈမၢင်ၵမ်း ၽႃႇႁွႆးတိၼ်ၼႂ်းၵၢင်ႁၢဝ်မၼ်းမီး ၼႂ်းၼမ်ႉၵေႃႈမီးၽႃႇတိၼ် ၵူၺ်းၵႃႈၼႆႉ မၼ်းပဵၼ်လွင်ႈဢၼ်ယဝ်ႉဢီႈပွၵ်ႈ လွင်ႈဢၼ်ထုၵ်ႇလီယဝ်ႉၼၼ်ႉ မႂ်းလူဝ်ႇထွမ်ႇတြႃး မႂ်းလူဝ်ႇႁဵတ်းတြႃး ၼႆၼၼ်ႉၼႃႇ မိူၼ်ၼင်ႇၼွၵ်ႈသေ ဝႃႈသႃႇသၼႃႇဢၼ်လႂ်ၵေႃႈယဝ်ႉၼႆဝႃႈ သင်ဝႃႈမၼ်းမီးဢရိယမၵ်ႉၵပႅတ်ႇပိူင်ယူႇ ၼႂ်းသဵၼ်ႈတၢင်းဢရိယမၵ်ႉ မၵ်ႉၵသဵတ်ႈၸႃႇသီႇပႅတ်ႇပိူင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ ဢၼ်ဝႃႈၼႆႉ ၼႂ်းဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼႆႉ ဢမ်ႇဝႃႈသႃႇသၼႃႇဢၼ်လႂ်ၵေႃႈ မၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ဝႃႈၼႆႉ တိုၼ်းမီး ၼႆႉ တိုၼ်းလႆႈဝႃႈ။ ပေႃးဝႃႈမၼ်းၶၢတ်ႇၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ၽြႃးပဵၼ်ၸဝ်ႈၵေႃႈဢမ်ႇလၢတ်ႈဝႃႈ သႃႇသၼႃႇၵဝ်ၵူၺ်း ဢၼ်တေမီးလႆႈတြႃးမၵ်ႉၽူဝ်ႇၵေႃႈ မၼ်းၸဝ်ႈဢမ်ႇလၢတ်ႈ။ မၼ်းၸဝ်ႈလႆႈလၢတ်ႈဝႃႈ သႃႇသၼႃႇဢၼ်လႂ်ၵေႃႈယဝ်ႉဝႃႈ ပေႃးၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် ဢၼ်ဝႃႈၼၼ်ႉ မေႃမီးလႆႈ ပဵၼ်လႆႈ တႃႇမၼ်းတေပဝ်ႇ ႁၢမ်း ၼႆႉမၼ်းမီးၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၸင်ႇလႆႈယွၼ်းပဵၼ်ၸဝ်ႈ ၶဝ်ႈမႃးၼႂ်းသင်ႇၶႃႇၶဝ်ၵေႃႈ ယွၼ်းပဵၼ် ယွၼ်းၶဝ်ႈမႃးၼႂ်းသႃႇသၼႃႇ မၼ်းၵေႃႈၸင်ႇ ၽြႃးပဵၼ်ၸဝ်ႈၵေႃႈၸင်ႇလႆႈသင်ႇ ဢဝ်ႁႂ်ႈမၼ်းထႃႁူဝ်ၵမ်းလဵဝ်လႄႈ ပေႃးထႃႁူဝ်ၵေႃႈ မၼ်းၵေႃႈၵႂႃႇယူႇတၢင်းလင် ဢၢႆႈၸၢင်ႉတြႃး။ ပေႃးမၼ်းၸၢင်ႉတြႃးၵေႃႈ ဢမ်ႇႁိုင်ၼၢၼ်း တူၵ်းပဵၼ်ဢၼႃႇၵၢမ်ႇၵႂႃႇ။ မၼ်းၵေႃႈၶတ်းၸႂ်တေႁဵတ်းႁႂ်ႈမၼ်းယဝ်ႉၵၢၼ်တြႃးၵႂႃႇ တေႃႇထိုင်မၼ်းပေႃးပဵၼ်ရႁၢၼ်းတႃႇၵႂႃႇၼၼ်ႉ တီႈတူဝ်ၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ႁွင်ႉဝႃႈၸဝ်ႈ ပဵၼ်ၸဝ်ႈတိသႃႉယဝ်ႉ လိုမ်းၵႂႃႇ လႆႈပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉပဵၼ်လုၵ်ႈႁၵ်ႉၵမ်းလိုၼ်းသုတ်းဝႃႈ။ ဢၼ်ၼႆႉၶဝ်ယၢမ်ႈဢထိထၢၼ်ႇၸွမ်းၵၼ်ဝႃႈ ထိုင်ၸဝ်ႈၵေႃးရၺ်ႇၺၼၼ်ႉ ၶဝ်ပဵၼ်ပီႈၼွင်ႉၵၼ်ၼႃႇ။ ၸၢတ်ႈမိူဝ်ႈၽြႃးပဵၼ်ၸဝ်ႈ မိူဝ်ႈပူၼ်ႉမႃးၼၼ်ႉ ၶဝ်လႆႈမီးဢထိထၢၼ်ႇ ၵေႃႉပိူဝ်ႈၵူပ်ႉ ၵေႃႉပီႈမၼ်းၼၼ်ႉ မီးဢထိထၢၼ်ႇဝႃႈ ႁႂ်ႈလႆႈထွမ်ႇတြႃးဢွၼ်တၢင်းသုတ်း ႁႂ်ႈလႆႈပဵၼ်ရႁၢၼ်းတႃႇဢွၼ်တၢင်းသုတ်း ယူႇလၢႆလၢႆ မၼ်းၵေႃႈလူႇၶဝ်ႈႁူဝ်ဢူးသေႇသေႇၼၼ်ႉၼႃႇ။ မၼ်းၵေႃႈသမ်ႉလႆႈပဵၼ် လႆႈထွမ်ႇတြႃးဢွၼ်တၢင်း လႆႈပဵၼ်ရႁၢၼ်းတႃႇဢွၼ်တၢင်းသုတ်း။ ၵူၺ်းၵႃႈ ၵေႃႉၼွင်ႉမၼ်းသမ်ႉ မၼ်းၵႂႃႇၸူၼ်းယူႇ ၵဝ်တႄႉမိူဝ်းၵႂႃႇလွႆးလွႆးလူး ၵဝ်တႄႉလွႆးလွႆးၵေႃႈလႆႈယူႇ ၵမ်းလိုၼ်းသုတ်းၵဝ်ၵေႃႈလႆႈယူႇ ၼႆဝႃႈ။ ၵဝ်ၼႆႉတေဢဝ်လိုၼ်းသုတ်းဢႃႈ။ ထိုင်တီႈပၢတ်ႇၶဝ်ႈမႃး ၶဝ်တိုၵ်ႉပဵၼ်ၼူမ်းယူႇလႄႈသင် မိူဝ်ႈပၢတ်ႇလႄႈသင် မိူဝ်ႈၵွင်လႄႈသင် မိူဝ်ႈလၢၵ်ႈၶဝ်ႈယေးလႄႈသင် မိူဝ်ႈဢဝ်ဢွၵ်ႇယေးလႄႈသင် ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းၸင်ႇလႆႈလူႇဢႃႈ။ ၵေႃႉၼွင်ႉမၼ်းၼၼ်ႉ ယူႇလၢႆလႄႈ မၼ်းၵေႃႈလႆႈတြႃးဢွၼ်တၢင်း ဢွၼ်လိုၼ်းသုတ်းပိူၼ်ႈဢႃႈ။ မၼ်းၵေႃႈသမ်ႉမီးဢထိထၢၼ်ႇဝႆႉဝႃႈ ၵဝ်တေလႆႈတြႃး ၵဝ်တေဢဝ်တြႃးၵမ်းလိုၼ်းသုတ်းမိူဝ်းပိူၼ်ႈၵူၺ်းဝႃႈ ပီႈဢဝ်ၵေႃႈဢဝ်ဢွၼ်တၢင်းၼေႃႈ။ ဢၼ်ၼႆႉ တီႈၵႂႃႇတီႈမႃး မၼ်းၵေႃႈမီးဢထိထၢၼ်ႇ ႁင်းၽႂ်ႁင်းမၼ်းၼင်ႇၵဝ်ႇ။ ပေႃးပဵၼ်ၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇၵေႃႈ မႃးယူႇႁိမ်းႁွမ်းၸမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းၸင်ႇလႆႈဝႃႈၼႃႇ ဢႃႇၼၼ်ႇတႃႇၼႆႉၵေႃႈ ၵဝ်ယၢမ်ႈဝႃႈမိူဝ်းသေႇသေႇလူး သင်ႇၶႃႇရဢၼ်ဝႃႈၼႆႉ မၼ်းၵိုမ်း ၵွပ်ႈပိူဝ်ႈၼၼ်လႄႈ ႁူႉႁဝ်းၵိူတ်ႇမႃးထူပ်းၺႃးၵၼ်ၵေႃႈ ႁူႉတိုၼ်းတေလႆႈၽၢတ်ႇၵၼ်မၢၼ်ႇမၢၼ်ႇ။ ယွၼ်ႉပိူဝ်ႈၼၼ်လႄႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတၼၼ်ႉၼႃႇ။ မၼ်းမီးယူႇလူး တီႈဢၼ်ႁဝ်းပေႃးဝၢႆးလိုၼ်းမႃးၼႆႉ ႁဝ်းပၢင်သၵုၼ်ၼၼ်ႉ ပေႃးႁဝ်း ပီႈၼွင်ႉႁဝ်းတၢႆလႄႈသင် ၸဝ်ႈသင်ႇၶႃႇရႁၢၼ်းၶဝ်တၢႆလႄႈသင် ပေႃးတၢႆၵႂႃႇၼႆႉ ပိူၼ်ႈတေဢဝ်သင်ႇၶႃႇမႃး ပၢင်သၵုရၼၼ်ႉ ပိူၼ်ႈဢဝ်ၽႃႈသင်ႇၵၢၼ်းသႂ်ႇၵေႃႈ ပိူၼ်ႈမႃးၸပ်းၽႃႈပၢင်သၵုရၼၼ်ႉ။ ဢၼိၸ်ႉၸႃႇဝတသင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ တုၵ်ႉၶႃႇဝတသင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတႃႇဝတသင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ မၼ်းမီးဝႆႉသၢမ်ၶေႃႈ။ ဢၼိၸ်ႉၸ ဝတ သင်ႇၶႃႇရႃႇ ဝႃႈ။ လွင်ႈသင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈမၼ်ႈၵိုမ်းဝႃႈ ဢၼိၸ်ႉၸ ဝတ သင်ႇၶႃႇရႃႇ။ ၵွပ်ႈပိူဝ်ႈမၼ်းဢမ်ႇမၼ်ႈမၼ်ႈၵိုမ်းၼႆ လႅၵ်ႈလၢႆႈၽဝယဝ်ႉၼိုင်ႈ ၽဝၼိုင်ႈ မီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈဝႃႈ။ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးဢုပႃႇတၢၼ်ႇ မီးတၼ်ႇႁႃႇဢုပႃႇတၢၼ်ႇ ပဵၼ်ႁဵတ်ႇမၼ်း ၼႆဝႃႈ ပဵၼ်ဢၵျွင်းမၼ်း ဝႃႈ ပဵၼ်ႁဵတ်ႇ လွင်ႈတၢင်းဢၼ်ႁဝ်းလႆႈၵိူတ်ႇၵိူတ်ႇပဵၼ်ပဵၼ်လူႉလူႉၼၼ်ႉ ႁဵတ်ႇမၼ်းတႄႉတႄႉၼႆႉ ပဵၼ်တၼ်ႇႁႃႇလႄႈ ဢုပႃႇတၢၼ်ႇဝႃႈ။ ဢုပႃႇတၢၼ်ႇ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူပသမူဝ်ႇ သုၶူဝ်ႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇ ဢုပႃႇတဝယထမ်ႇမိၼေႃး ၼႆႉ ထမ်ႇမိၼေႃး ပေႃးၵေႃႉလႂ်ႁၼ်ထမ်း ၵေႃႉလႂ်ႁၼ်ဢၼတ်ႉတၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ပေႃးႁူႉႁၼ်သၽေႃးဝႃႈ ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼႆႉ ပဵၼ်ဢၼတ်ႉတၼႆႉ ၵေႃႈႁွင်ႉဝႃႈထမ်ႇ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ပေႃးမိူဝ်ႈလႂ် တၼ်ႇႁႃႇသုတ်းသဵင်ႈၵဵင်ႈႁၢႆၵႂႃႇ ဢုပႃႇတၢၼ်ႇသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ တေႇသင်ႇ ဝူပသမူဝ်ႇ သုၶူဝ်ႇ မၼ်းထိုင်တီႈသုတ်း ထိုင်တီႈႁွတ်ႈယွတ်ႈတီႈပၢႆ ႁွင်ႉဝႃႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၵေႃႈ တေလႆႈၸၢမ်းၵမ်းလဵဝ်ၼႆႉၼႃႇ။ ဢၼ်ၼႆႉမၼ်းပဵၼ်လၢႆးတႃႇတေမေႃဝႆႉဝၢင်းၸႂ် တီႈတႄႉႁဝ်းသမ်ႉဝႃႈ မၼ်းပဵၼ်မင်ႇၵလႃႇ ယူႇလၢႆ ပေႃးတၢႆမႃးၼႆႉ ၸွင်ႇတေၵႂႃႇၸၵ်းၽႃႈသၵ်း ပၢင်သၵုၼ်ၼႆႉ မၼ်းဢမ်ႇၸႂ်ႈဝႃႈႁေႃးပုၼ်ႈတႃႇၵူၼ်းတၢႆၵူၺ်း။ ၵူၼ်းတၢႆမၼ်းဢမ်ႇႁူႉသင် တီႈတႄႉမၼ်းႁေႃးပၼ်ဢၼ်ၵူၼ်းထွမ်ႇဢႃႈ ၵူၼ်းဢၼ်တၢႆဢႃႈ ၵူၼ်းလိပ်းဢႃႈ သမ်ႉႁႂ်ႈၸဝ်ႈသင်ႇၶႃႇရႁၢၼ်းၶဝ်ၼၼ်ႉ ၵိူတ်ႇသင်ႇဝေႇၵတြႃး။ ၼႆႉႁွင်ႉဝႃႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူပသမူဝ်ႇ သုၶူဝ်ႇ။ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူပသမူဝ်ႇ သုၶူဝ်ႇ ဝႃႈ။ တုၵ်ႉၶဝတ သင်ႇၶႃႇရႃႇ ဝႃႈ ဢၼ်ႁဝ်းလႆႈမႃးၵိူတ်ႇၵိူတ်ႇ ထဝ်ႈထဝ်ႈ ပဵၼ်ပဵၼ် တၢႆတၢႆၼႆႉ ပဵၼ်ၵွင်တုၵ်ႉၶလူင် ဝႃႈၼၼ်။ တုၵ်ႉၶလူင်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈယဝ်ႉဝႃႈ။ ဢုပႃႇတဝယထမ်ႇမိၼေႃး ဢၼ်ႁဝ်းလႆႈမႃးတုၵ်ႉၶယူႇ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ၊ ၵွပ်ႈပိူဝ်ႈတၼ်ႇႁႃႇ ဢုပႃႇတၢၼ်ႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ဝႃႈ။ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ထမ်ႇမိၼေႃးၼႆႉ ပေႃးၵေႃႉလႂ်ႁူႉႁၼ်သၽေႃးဢၼတ်ႉတ ပွႆႇၽႃႈဝၢင်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ၼႆႉ တေႇသင်ႇ ဝူပသမူဝ်ႇ သုၶူဝ်ႇ ပေႃးမၼ်းလပ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ ၶဝ်ႈႁွတ်ႈၸွတ်ႇၵႂႃႇထိုင်တီႈပဵၼ် ၼိရေႃးထသဵတ်ႈၸႃႇ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ် တေလႆႈၸၢမ်းၵမ်းလဵဝ် တေလႆႈၵတ်းယဵၼ်ၵမ်းလဵဝ်ၼႆႉ ၼႆႉႁွင်ႉဝႃႈ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူပသမူဝ်ႇ သုၶူဝ်ႇ ၼႆႉ ဢၼ်ၼႆႉ ၶေႃႈထီႉသွင်။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူပသမူဝ်ႇ သုၶူဝ်ႇ ဝႃႈ။ ဢၼတ်ႉတဝတ သင်ႇၶႃႇရႃႇ ဝႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းဢၼတ်ႉတ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတသၽေႃး မၼ်းၵိူတ်ႇၶိုၼ်ႈတင်ႈယူႇ လူႉၵႂႃႇသမ်ႉဢမ်ႇႁူႉ ဢၼတ်ႉတဝတ သင်ႇၶႃႇရႃႇ။ ယွၼ်ႉပိူဝ်ႈဝႃႈ ဢမ်ႇႁူႉလွင်ႈတၢင်းဢၼတ်ႉတၼႆႉၼႆႉ ၸင်ႇလႆႈႁဵတ်းႁႂ်ႈႁဝ်းၵိူတ်ႇပဵၼ်ၽဝၼိုင်ႈယဝ်ႉၽဝၼိုင်ႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ၵွပ်ႈပိူဝ်ႈသင်ပဵၼ်ႁဵတ်ႇ ဢၼ်ႁဵတ်းႁႂ်ႈႁဝ်းဢမ်ႇႁူႉၼၼ်ႉ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတၼၼ်ႉ ၵွပ်ႈပိူဝ်ႈ တၼ်ႇႁႃႇၵိလေႇသႃႇ တၼ်ႇႁႃႇဢုပႃႇတၢၼ်ႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆယဝ်ႉလႄႈ မၼ်းၸင်ႇလႆႈႁဵတ်းႁႂ်ႈႁဝ်း ၵိူတ်ႇၵိူတ်ႇတၢႆတၢႆ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈ ၵွပ်ႈပိူဝ်ႈႁဝ်းဢမ်ႇႁူႉႁၼ်သၽေႃးဢၼတ်ႉတ ၸင်ႇလႆႈပဵၼ်ဝတ်ႉတ။ ဝတ်ႉတၼႆႉ ပွင်ႇဝႃႈ ၵၢႆပဵၼ်ဝတ်ႉတ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼၼ်ႉ ပိူၼ်ႈႁွင်ႉဝႃႈ ဝတ်ႉတသူင်သၢၼ်ၼၼ်ႉဝႃႈၼႃႇ။ ပိူၼ်ႈႁွင်ႉဝႃႈ ပဵၼ်ဝတ်ႉတသူင်သၢၼ် ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၶႂ်ႈၵိူတ်ႇပဵၼ်သင်ၵေႃႈၵိူတ်ႇ ၶႂ်ႈတၢႆပဵၼ်သင်ၵေႃႈပဵၼ်။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈဢမ်ႇႁူႉႁၼ်သၽေႃးဢၼတ်ႉတလႄႈ လႆႈတၢႆၵိူတ်ႇတိၵ်းတိၵ်းၼၼ်ႉၼႃႇ ဝတ်ႉတၼၼ်ႉ။ ၵွပ်ႈပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၵွပ်ႈပိူဝ်ႈတၼ်ႇႁႃႇ ဢုပႃႇတၢၼ်ႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ။ ပေႃးႁူႉႁၼ်သၽေႃးဝႃႈ မၼ်းပဵၼ်ဢၼတ်ႉတယဝ်ႉၼႆၸိုင်ၼႆႉ တႃႇတေၵွၵ်းပႅတ်ႈ တၼ်ႇႁႃႇၵိလေႇသႃႇၼၼ်ႉ တေလႆႈဢဝ်ဢၼတ်ႉတၵွၵ်းပႅတ်ႈၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၵမ်းလဵဝ်။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ထမ်ႇမိၼေႃးၼႆႉ ပွင်ႇဝႃႈတြႃး တြႃးၼႆႉ ပွင်ႇဝႃႈဢၼတ်ႉတၼၼ်ႉၵမ်းလဵဝ်။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ပေႃးပဵၼ်ၼၼ် ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼၼ်ႉၼႆႉၵေႃႈ ၶၢတ်ႇတူၵ်းၵႂႃႇ။ ၵွပ်ႈပိူဝ်ႈတၼ်ႇႁႃႇၶၢတ်ႇတူၵ်းၵႂႃႇ ၵေႃႈ ဢုပႃႇတၢၼ်ႇၼႆႉၵေႃႈ တိုၼ်းၶၢတ်ႇၵႂႃႇလႆႈလဵဝ်ၼႆႉၼႃႇ။ ပေႃးဝႃႈ ဢုပႃႇတၢၼ်ႇ တၼ်ႇႁႃႇ ၶၢတ်ႇၵႂႃႇလႆႈလဵဝ်ယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ တုၵ်ႉၶ ဢၼ်တီႈမၼ်းပဵၼ်ယူႇၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉ။ ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ တီႈသုတ်းတီႈယွတ်ႈမၼ်းၼႆႉၵေႃႈ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ တိုၼ်းတေလႆႈႁွတ်ႈမၢၼ်ႇမၢၼ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ဝႃႈၵမ်းလိုၼ်းသုတ်းဢၼ်ၼၼ်ႉ ဢၼ်ႁဝ်းၵႆႉဢဝ်မႃးပၢင်သၵူႇလႃႉၵၼ် ဢူႈႁဝ်း ပီႈႁဝ်း ၼွင်ႉႁဝ်း တၢႆၸိူင်ႉၼႆ ႁဝ်းတေလႆႈ ပေႃးဝႃႈမိူင်းထႆးၼႆႉ ပိူၼ်ႈတေဢဝ်ၽႃႈမႃးသႂ်ႇသႂ်ႇ ၵေႃႈပိူၼ်ႈၵေႃႈၸၵ်းၽႃႈပၢင်သၵုၼ်ၼၼ်ႉၼႃႇ။ ၵမ်ႈၼမ်ၼႆႉ မိူင်းထႆးၼႆႉ ၶဝ်တေဝႃႈ ဢၼိၸ်ႉၸ မႃးလၢႆၵေႃႈ တုၵ်ႉၶ ဢၼတ်ႉတ ၶဝ်ဢမ်ႇလၢတ်ႈ။ ၶဝ်ဝႃႈ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ၵႂၢမ်းထႆး ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ဝႃႈဢၼိၸ်ႉၸၼႆႉ ပေႃးဝႃႈတၢင်းတႆးႁဝ်းၼႆႉ တၢင်းမိူင်းမၢၼ်ႈႁဝ်းၼႆႉ တၢင်းၽၢႆႇမိူင်းၵေႃႈမိူၼ်ၵၼ်ၼႃႇ သမ်ႉဝႃႈတင်းသၢမ်ဢႃႈ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ တုၵ်ႉၶႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ဢၼတ်ႉတႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸိတွႃႇ ၼိရုတ်ႉသၼ်ႇတိ တေသင်ႇ ဢုပသမူဝ်ႇ သုၶူဝ်ႇ။ ၼႆႉ ဝႃႈတင်းသၢမ်ဢၼ်ၼႃႇ။ မိူဝ်ႈၵူႈပွၵ်ႈႁဝ်းၵေႃႈဢမ်ႇႁူႉၼင်ႇၵဝ်ႇ ႁဝ်းၵေႃႈဝႃႈၵႂႃႇၸိူင်ႉၼၼ်ၵူၺ်း ပိူၼ်ႈဝႃႈၵေႃႈဝႃႈၸိူင်ႉၼၼ်ၵူၺ်းၼႃႇ။ ၶႂ်ႈလႆႈ ပေႃးၵူၼ်းတၢႆမႃး မိူဝ်ႈၵူႈပွၵ်ႈႁဝ်းဢမ်ႇႁူႉၼႃႇ မိူဝ်ႈႁဝ်းတိုၵ်ႉပဵၼ်ၸဝ်ႈသၢင်ႇ ဢမ်ႇပႆႇႁဵတ်းၵၢၼ်တြႃးၼႆႉ ပေႃးၵူၼ်းတၢႆ ႁဝ်းလႆႈငိုၼ်းၵူၺ်းလူး။ ပေႃးလႆႈပၵ်း ၸၵ်းၽႃႈပၢင်သၵုၼ် ဢဝ်ပိူၼ်ႈသႂ်ႇငိုၼ်းၼႂ်းမၼ်းၼႃႇ။ ပေႃးမိူၼ်မိူင်းထႆးၼႆႉ ႁဝ်းဝႃႈမီးၵူၼ်းမီးၶႅၵ်ႇ ပိူၼ်ႈမႃးလူႇတၢၼ်းယူႇ မီး 100 ၼႆလႄႈ ႁဝ်းဝႃႈ ပိူၼ်ႈတိုၵ်ႉသႂ်ႇၼႃႇ သႂ်ႇၽႃႈဢၼ်သပူင်း ဢၼ်ဢၢပ်ႇၼမ်ႉၼႆႉၵေႃႈ ပိူၼ်ႈသႂ်ႇငိုၼ်းၼႂ်းမၼ်း 21 မၢင်ၵေႃႉၵေႃႈသႂ်ႇ 100။ ဢၼ်ၼႆႉ ၸဝ်ႈသၢင်ႇမုၼ်ၸၢင်းၼႆႉ သမ်ႉမီးလၢႆပႃး ပေႃးမီး 10 ပႃးၼႆႉ ၶဝ်တေၵွင်ဝႆႉ 10 ၵွင်ဢႃႈ ဢဝ်ၵၢမ်ႇမၼ်းဝႃႈ မၢင်ဢၼ်ၵေႃႈမီးငိုၼ်း မၢင်ဢၼ်ၵေႃႈဢမ်ႇမီးငိုၼ်း မၢင်ဢၼ်သမ်ႉမီးဝႆႉ 100 ၼႆႉ ပေႃးၵေႃႈလႆႈငိုၼ်း လႆႈငိုၼ်းၼႃႇ ဝႃႈၵၢမ်ႇလီဢႃႈ။ ပေႃးၵူၼ်းတၢႆၼႆႉ လႆႈငိုၼ်းၼႃႇ ဢမ်ႇႁူႉၼႃႇ တီႈဢထိပ်ႉပႄႇမၼ်းၼႆႉ တီႈတႄႉပိူၼ်ႈသွၼ်ႁႂ်ႈၵူၼ်းႁဝ်း ၵူၼ်းလိပ်းႁဝ်းထွမ်ႇဢႃႈ ႁဝ်းသမ်ႉဢမ်ႇႁူႉၼႃႇ။ ႁဝ်းၵေႃႈလႃႈလီႈႁဵတ်းၵႂႃႇၼၼ်ႉၼႃႇ ႁဝ်းဢမ်ႇႁူႉၵေႃႈပိူၼ်ႈဢမ်ႇႁူႉၼေႃႈ။ ၶွင်ဢမ်ႇႁူႉၼႆႉ ႁဵတ်းလႄႈမၼ်းၽိတ်း ၸႂ်ၶႅၼ်းၽိတ်းယူႇတိၵ်းတိၵ်းဢႃႈ။ ႁဵတ်းသင်ၵေႃႈယဝ်ႉ ပေႃးဢမ်ႇႁူႉၼႆႉ ယႃႇပေႁဵတ်းဝႃႈ ပေႃးႁဵတ်းၽိတ်းတိၵ်းတိၵ်းဝႃႈ။ မိူၼ်ႁဝ်းၵႂႃႇယိပ်းမၢၵ်ႇႁိၼ်လူင်ဢႃႈ ပိူၼ်ႈၽဝ်ၾႆးဝႆႉ ပေႃးမႆႈ ႁဝ်းဢမ်ႇႁူႉ ၵႂႃႇယိပ်းၵေႃႈမႆႈၼၼ်ႉၼႃႇ။ ပေႃးႁဝ်းႁူႉယဝ်ႉ ႁဝ်းၵေႃႈဢမ်ႇယိပ်းဢဝ်ၼႃႇ ဢမ်ႇမႆႈဢဝ်ၼႃႇ။ တႃႇ ပေႃးဝႃႈမၼ်းထုၵ်ႇတေလႆႈယိပ်းတႄႉတႄႉၵေႃႈ မၼ်းတေမႆႈၼမ်ၵေႃႈမႆႈၵႄႇၼၼ်ႉၼႃႇ။ ယူႇလႆႈလီၵူဝ်ၼႃႇ ႁဵတ်းသင်လႄႈဢမ်ႇႁူႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းၵႆႉလူႇၵႆႉတၢၼ်း ပေႃးထိုင်တီႈၵမ်းလိုၼ်းသုတ်းမႃး ၵူၼ်းတူႉၵူၼ်းတၢႆမႃးၼႆႉ ဢၼ်ၼႆႉမၼ်းပဵၼ်တြႃးလီတႄႉတႄႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈလႆႈလၢတ်ႈလႆႈႁေႃးၼမ်ဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ ႁဝ်းၵေႃႈသမ်ႉပိုင်ႈဢိင်လိူဝ်သေ တြႃးပဵၼ်ၸဝ်ႈႁဝ်း တေၶဝ်ႈသူၼ်မႁႃၶမ်းၵႂႃႇၼႆႉၵေႃႈ ပဵၼ်ဢၼ်လီလဵၵ်ႉ လီၸႂ်လဵၵ်ႉၶေႃးၶူမ်ၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်တြႃးၼႆႉ မၼ်းဢမ်ႇမီးၽႂ်လွတ်ႈလႆႈၼင်ႇၵဝ်ႇ မၼ်းပဵၼ်ၵွင်ၼၵ်းလူင်ၼႃႇ။ ၽြႃးပဵၼ်ၸဝ်ႈၶဝ် ၵူႈၸဝ်ႈ ၸဝ်ႈရႁၢၼ်းတႃႇၶဝ်ၸိူဝ်းၼႆႉ ပေႃးလႆႈတၢႆၼႆႉ ၸူမ်းၼႃႇဢဝ်ဢႃႈ။ ပေႃးၵူၼ်းႁဝ်းၼႆႉ ဢမ်ႇၸႂ်ႈလူး ပေႃးတေတၢႆ ဢမ်ႇပႆႇၶႂ်ႈတၢႆဢႃႈ ပေႃးပဵၼ်ၼမ်ႉႁူၼမ်ႉတႃလူး ပဵၼ်ၸႂ်ဢၼ်ၵဝ်ႇသဝ်ႈဝဝ်းမွင်ၼႃႇ။ ၵွပ်ႈပိူဝ်ႈသင်လႄႈၸူမ်းၼႆ ၶၼ်ႇထႃႇလူင်ႁႃႈပိူင် ဢၼ်တီႈမၼ်းဝႅၵ်ႇမႃးၼႂ်းသင်ႇသႃႇရၼႆႉ မၼ်းတုၵ်ႉၶၼႃႇၼႃႇ ၶၼ်ႇထႃႇၼႆႉ။ ပေႃးမၼ်းတေလႆႈသိမ်းပႅတ်ႈၼႆႉ မၼ်းပျေႃႇၼႃႇဝႃႈ။ ပိူၼ်ႈႁွင်ႉဝႃႈ ၶၼ်ႇထႃႇၼိရေႃးထၼၼ်ႉၼႃႇ မၼ်းလႆႈသိမ်းပႅတ်ႈယဝ်ႉ ၵွင်ၼၵ်း။ ပေႃးဝႃႈမၼ်းယင်းတိုၵ်ႉမီးၶၼ်ႇထႃႇ ၽြႃးပဵၼ်ၸဝ်ႈႁဝ်းၵေႃႈဢမ်ႇလွတ်ႈၼႃႇ ၵမ်းတွင်ႉၸဵပ်းဝႃႈ ၵမ်းတွင်ႉၵႅၼ်ႇဝႃႈ မိူၼ်ၼင်ႇမၼ်းၸဝ်ႈၸမ်တေဢဝ်ပရိၼိပ်ႉပၢၼ်ႇၼၼ်ႉ ပဵၼ်တွင်ႉၸဵပ်းတွင်ႉၵႅၼ်ႇၼၼ်ႉ ပႆတႄႉတႄႉၵေႃႈ ပႆဢမ်ႇလႆႈ။ ဢၼၼ်ႇတႃႇၵေႃႈ သမ်ႉၸွႆႈပႆၵႂႃႇ။ ၶႂ်ႈယၢၵ်ႇၼမ်ႉတႄႉတႄႉၼႆၵေႃႈ ၼမ်ႉယင်းၸင်ႇတိုၵ်ႉၶုၼ်ႇယူႇ။ မိူဝ်ႈၸမ်ၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၼၼ်ႉ သမ်ႉလႆႈၵိၼ်ၶဝ်ႈၵမ်းလိုၼ်းသုတ်းၼၼ်ႉ။ တီႈတႄႉတႄႉ မၢင်ၵေႃႉၵေႃႈ သမ်ႉဝႃႈပဵၼ်ၼိူဝ်ႉမူ မၢင်ၵေႃႉၵေႃႈ သမ်ႉဝႃႈပဵၼ်ႁဵတ်းဝႃႈ ဢမ်ႇႁူႉပဵၼ်ဢၼ်လႂ်။ ၵူၺ်းၵႃႈ မၼ်းဢမ်ႇၸႂ်ႈပဵၼ်တႄႉၼၼ်ႉမႃးၵဝ်ႇ။ ၽီၶဝ်ၸိူဝ်းၼႆႉ ဢဝ်ဢႃႇႁႃႇရမိူင်းၽီၶဝ်မႃးသႂ်ႇပၼ်ၼႃႇ ၵူၼ်းယူဝ်းယူဝ်းၵိၼ်ဢမ်ႇလႆႈ။ ၵွပ်ႈပိူဝ်ႈမၼ်းပဵၼ်ၸႃႇၵ တီႈဢၼ်မျၢတ်ႈလွၼ်ႉတွၼ်းၵႄႈ ၵမ်းလိုၼ်းသုတ်းၶွင်ၽြႃးပဵၼ်ၸဝ်ႈ တေဢဝ်ၼိပ်ႉပၢၼ်ႇၼႆႉ။ ပေႃးလႆႈဝၢင်းၶၼ်ႇထႃႇလူင် ဢၼ်ၸဵပ်း ဢၼ်ပူၺ်ႇ ဢၼ်မႆႈၼႆႉ မၼ်းဢမ်ႇမီးယဝ်ႉလူး ၵေႃႈလႆႈဝႃႈပျေႃႇလူး။ ပေႃးဝႃႈယင်းတိုၵ်ႉမီးၼိူဝ်ႉမီးၼင်ယူႇ မီးထၢတ်ႈလိၼ်ၼမ်ႉလူမ်းၾႆးယူႇၼႆၵေႃႈ တုၵ်ႉၶဢဝ်ၵၼ်ၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ ၸဵပ်းမိူၼ်ၵၼ်ၼႃႇ မီးၶႆႈမီးၼၢဝ်မိူၼ်ၵၼ်ၼႃႇ ယူႇလီၵေႃႈမီးၼင်ႇၵဝ်ႇ။ မၢင်ပွၵ်ႈပဵၼ်ႁူဝ်ၶႆႈၵေႃႈမီး မၢင်ပွၵ်ႈပဵၼ်တွင်ႉၼွင်ႇၵေႃႈမီး။ ၼႆႉၵေႃႈပဵၼ်ဢၵုသူဝ်ႇၵၢမ်ႇ တီႈၽြႃးပဵၼ်ၸဝ်ႈႁဝ်းလႆႈႁဵတ်းဝႆႉၼင်ႇၵဝ်ႇဢၼ်ၼၼ်ႉ။ ၵွပ်ႈပိူဝ်ႈမိူဝ်ႈတိုၵ်ႉပဵၼ်မေႃ ပဵၼ်သႃႇဝုၼ်ႇယူႇၼၼ်ႉ မၼ်းသမ်ႉပဵၼ်သြႃႇမေႃယႃ တွင်ႉၸဵပ်းတွင်ႉၵႅၼ်ႇဝႃႈ။ ပေႃးပဵၼ်ၼၼ်မႃးၼႆ ပေႃးမၼ်းယႃၼႆ ပိူၼ်ႈသမ်ႉဝႃႈ ၵတိသဵတ်ႈၸႃႇၼႆ မၼ်းဝႃႈ ပေႃးမိူဝ်းယႃ ပေႃးဝႃႈသြႃႇႁဝ်းယႃပၼ်လုၵ်ႈႁဝ်းႁၢႆတႄႉ ႁဝ်းတေဢဝ်မႃးပဵၼ်ၵူၼ်းၸႂ်ႉၵူၺ်းၼႆဝႃႈ။ ၸႂ်ႈ ၶႂ်ႈလႆႈငိုၼ်းၵႃႈႁိုဝ်ၵေႃႈ တေပၼ်ၼႆဝႃႈ။ ထိုင်တီႈႁၢႆမႃးတႄႉၼႆ သမ်ႉပႅတ်ႉဝႃႈဢမ်ႇႁၢႆဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉမိူဝ်ႈပဵၼ်ၼေႃႇဢလွင်းၼၼ်ႉ ဢဝ်ယႃၶီႈႁႄႈသႂ်ႇပၼ်ဝႃႈ။ ဢၼ်ၼႆႉၵေႃႈ ပိူဝ်ႈဢပျၢတ်ႈဢၵုသူဝ်ႇ တီႈလႆႈႁဵတ်းဝႆႉလႄႈ မၼ်းၸဝ်ႈၼႆႉ လႆႈမႃးၶၢမ်ႇဝႃႈၼၼ်။ ယဝ်ႉမၢင်ပွၵ်ႈ ႁိုင်ၵႆႉမီးႁူဝ်ၶႆႈဝႃႈ၊ ၵႆႉမီးႁူဝ်ၸဵပ်းႁူဝ်ၶႆႈဝႃႈ။ ဢၼ်ၼၼ်ႉၵေႃႈ သမ်ႉပဵၼ်ဢၵျွင်းမၼ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈ လႆႈႁဵတ်းဝႆႉၸိူင်ႉၼႆ၊ လႆႈႁဵတ်းဝႆႉ မိူဝ်ႈဢၼ်ၶဝ်တိုၵ်ႉပဵၼ်ၼေႃႇဢလွင်းၼၼ်ႉ မၼ်းသမ်ႉလႆႈဢဝ်ၼွင်ႉၸၢႆးမၼ်းတၢႆဝႃႈၼၼ်။ ၵွပ်ႈပိူဝ်ႈႁၼ်ၼွင်ႉၸၢႆးမၼ်းလႆႈဢုတ်ႉၸႃႇငိုၼ်းၶမ်းၼႆႉ ၶဝ်မီးသွင်ၵေႃႉပီႈၼွင်ႉၼႆႉ ပေႃႈမႄႈၶဝ်သမ်ႉၽႄပၼ်ၵၼ်ၼႆႉ မၼ်းၵေႃႈသမ်ႉၶႂ်ႈလႆႈႁင်းၵူၺ်းဝႃႈ။ ၽြႃးၼေႃႇလွင်းႁဝ်းၼႆႉ သမ်ႉဢဝ်ၼွင်ႉၸၢႆးမၼ်းတၢႆလႄႈ ဢဝ်မႆႉပေႃႉပၼ်ၼွင်ႉၸၢႆး ၼွင်ႉၸၢႆးမၼ်းတၢႆ မၼ်းသမ်ႉလႆႈဢုပ်ႉႁင်းၵူၺ်းၼၼ်ႉၼႃႇ။ ၵွပ်ႈပိူဝ်ႈဢပျၢတ်ႈတၢင်းၽိတ်းဢၼ်ၼၼ်ႉၵေႃႈ ပိူင်ႁိုင်ၽြႃးပဵၼ်ၸဝ်ႈၼႆႉ ၵႆႉမီးလူမ်းႁူဝ်ၸဵပ်းဝႃႈ။ တွၼ်ႈၼင်ႇၼေႃႇလွင်းၽြႃးပဵၼ်ၸဝ်ႈၼႆႉ ယင်းဢမ်ႇလွတ်ႈၼႃႇ။ ဢၼ်ႁဝ်းၼႆႉ ၶႅၼ်းတေမိူၵ်ႈၵႃႈႁိုဝ် ၽြႃးပဵၼ်ၸဝ်ႈၶဝ်ၵေႃႈ မိူၵ်ႈမႃးတင်းၼမ်ၼင်ႇၵဝ်ႇ မိူဝ်ႈၶဝ်တိုၵ်ႉသၢင်ႈပႃႇရမီႇယူႇၵေႃႈ ၵွပ်ႈပိူဝ်ႈဢၵုသူဝ်ႇၼႆႉ မၼ်းလီၵူဝ်ၼႃႇ။ ပဵၼ်ၽြႃးပဵၼ်ၸဝ်ႈၵေႃႈဢမ်ႇလွတ်ႈ ပဵၼ်ၸဝ်ႈရႁၢၼ်းတႃႇၵေႃႈဢမ်ႇလွတ်ႈ လီၵူဝ်။ မိူၼ်ၼင်ႇၸဝ်ႈၸၵ်ႉၶုပႃႇရၼၼ်ႉၵေႃႈ တႃပေႃးမွတ်ႇၼေႃႈ ဢၼ်ၼၼ်ႉၵေႃႈပဵၼ်မေႃယႃတႃဝႃႈ။ ပေႃးတႃႁၢႆၼႆ တေဢဝ်မႃးႁဵတ်းလုၵ်ႈၸၢင်ႈဝႃႈ တေဢဝ်မႃးပဵၼ်ၵူၼ်းၸႂ်ႉဝႃႈ ထိုင်ႁၢႆတႄႉ သမ်ႉဝႃႈဢမ်ႇႁၢႆ ပႅတ်ႉဝႃႈဢမ်ႇႁၢႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းဢဝ်ယႃသႂ်ႇ ဢဝ်တႃမွတ်ႇပႅတ်ႈၼၼ်ႉၼႃႇ။ ထိုင်တီႈမႃးပဵၼ်ၸၢတ်ႈသုတ်းထၢႆႉၼႆၵေႃႈ ၸဝ်ႈၸၵ်ႉၶုပႃႇရၼၼ်ႉ ဢဝ်တႃမွတ်ႇၼင်ႇၵဝ်ႇ ပဵၼ်ၸဝ်ႈရႁၢၼ်းတႃႇတႃမွတ်ႇ။ ဢၼ်ၼႆႉၵေႃႈ လီၵူဝ်ၼႃႇ ဝိပႃႇၵဝူၼ်ႉဢၼ်ဝႃႈၼၼ်ႉ ႁဵတ်းဝႆႉမၼ်းဢမ်ႇႁၢႆ ဢၵုသူဝ်ႇဢၼ်ဝႃႈၼၼ်ႉ လီၵူဝ်တႄႉတႄႉ။ ယဝ်ႉၵေႃႈ ပိူဝ်ႈၼၼ်ၼႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈဢဝ်လွင်ႈတၢင်း မၸ်ႉၸျိမဝႃႇတ ၶေႃႈၵႂၢမ်းလိုၼ်းသုတ်း တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးပၼ်ဝႆႉ တီႈၸဝ်ႈဢႃႇၼၼ်ႇတႃႇၶဝ် လႄႈ ၸဝ်ႈသင်ႇၶႃႇရႁၢၼ်းၶဝ် တီႈလႆႈမႃးထွမ်ႇယိၼ်းတြႃးၵႂႃႇၼၼ်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁေႃးပၼ်ၵူၼ်းပဵၼ်ၼႃႇ မၼ်းဢမ်ႇၸႂ်ႈႁေႃးပၼ်ၵူၼ်းတၢႆ။ ပေႃးမႃးႁူပ်ႉႁူဝ်မၼ်းတႄႉတႄႉၼႆႉ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမူဝ်ႇ သုၶေႃး ၼၼ်ႉ မၼ်းမီးၸိူဝ်းလႃႇ မၼ်းပဵၼ် ရုပ်ႈလႄႈၼၢမ်ႇၼၼ်ႉ မၼ်းၵိုမ်းၼႆ ပွင်ႇဝႃႈၸိူင်ႉၼၼ်။ ယွၼ်ႉပိူဝ်ႈဝႃႈ မၼ်းဢမ်ႇၵိုမ်းၼႆ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းလႆႈမႃးၵိူတ်ႇ မႃးပဵၼ် မႃးလူႉ မႃးတၢႆလႄႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈပွၵ်ႈ မိူဝ်ႈသဵင်ႈဢေႇပွၵ်ႈၼႆႉၵေႃႈ ပိူဝ်ႈသင်ပဵၼ်ႁဵတ်ႇ ဢၼ်ၸဵပ်း ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၵျူဝ်းတုၵ်ႉၶ။ ႁဵတ်ႇတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆ မၼ်းၵိုမ်း ပဵၼ်တုၵ်ႉၶၶၢၼ်ၸႂ်ယူႇၼႆႉၵေႃႈ ပိူဝ်ႈသင် ၵေႃႈပိူဝ်ႈတၼ်ႇႁႃႇ ဢုပႃႇတၢၼ်ႇ။ တၼ်ႇႁႃႇၵေႃႈ ပိူဝ်ႈမီးတၼ်ႇႁႃႇ ၸင်ႇလႆႈမီးဢုပႃႇတၢၼ်ႇ။ ယွၼ်ႉပိူဝ်ႈၼၼ်လႄႈ ပေႃးဢဝ်တၼ်ႇႁႃႇဢွၵ်ႇမူတ်း သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ တုၵ်ႉၶ ဢၼ်ႁဝ်းတေလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ တေဢမ်ႇမီးထႅင်ႈယဝ်ႉ။ ဢၼ်လႂ်သမ်ႉတေႁဵတ်းႁႂ်ႈဢဝ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ ဢွၵ်ႇပႅတ်ႈလႆႈၼႃႇ ပဵၼ်ထမ်း ပဵၼ်တြႃး။ တြႃးၼၼ်ႉပဵၼ်သင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼတ်ႉတ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ႁၼ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်းၼၼ်ႉၼႃႇ ႁွင်ႉဝႃႈပဵၼ်ဢၼတ်ႉတ။ ႁၼ်ဝႃႈမၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ပွင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ မၼ်းၵေႃႈယဝ်ႉတီႈၼၼ်ႈလႄႈ။ ပေႃးတေမႃးႁူပ်ႉၸူးႁူဝ် မူတ်းမူတ်းသဵင်ႈသဵင်ႈၵေႃႈ ဢၼ်ၼႆႉၵေႃႈ ထိုင်ၶၢဝ်းယၢမ်း ႁဝ်းႁႃးတေလႆႈၵျၢင်ႉတိုဝ်းၵမ်တြႃးၵႂႃႇ ႁႂ်ႈႁဝ်းထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉၼႆႉ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇ တူင်ႉတွၼ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ မၼ်းပဵၼ်လၢႆးတီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉၼင်ႇၵဝ်ႇဢႃႈ။ ၵူၺ်းၵႃႈ ႁဝ်းမႃးႁုပ်ႈၸူးႁူဝ် ႁႂ်ႈမၼ်းငၢႆႈငၢႆႈ ပေႃးတေဝႃႈမၼ်းယၢဝ်းၵႂႃႇၼႃႇလႄႈ မၼ်းတေႁဵတ်းႁႂ်ႈႁဝ်းယၢပ်ႇ။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈမၼ်းငၢႆႈငၢႆႈ ႁူႉလွင်ႈတုၵ်ႉၶလႄႈ ႁူႉလွင်ႈဢၵျွင်းတုၵ်ႉၶ။ ၼင်ႇႁိုဝ်လႄႈ ဢၵျွင်းတုၵ်ႉၶတေတူၵ်း သမ်ႉတေဢဝ်ဢၵျွင်းသုၶၼၼ်ႉပွၵ်ႈဢွၵ်ႇ။ ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ။ ဢၵျွင်းတုၵ်ႉၶၼၼ်ႉ သမ်ႉပဵၼ်ဢတ်ႉတ။ ဢတ်ႉတ သမ်ႉမႃးပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼၼ်ႉမၼ်းပဵၼ်ဢၵျွင်းတုၵ်ႉၶ ပဵၼ်တူဝ်တၼ်ႇႁႃႇ ပဵၼ်ႁဵတ်ႇ ပဵၼ်တူဝ်သမုတယသဵတ်ႈၸႃႇ။ တူဝ်မၵ်ႉၵသဵတ်ႈၸႃႇ သမ်ႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ၶၼ်ႇထႃႇၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢဝ်ဢၼတ်ႉတ ၵွၵ်းဢွၵ်ႇပႅတ်ႈဢတ်ႉတ မီးၵႃႈၼၼ်ႉၼႆ။ ပေႃးဢဝ်ၵၢၼ်ႁဵတ်းဝႃႈ ၸင်ႇဝႃႈ ပေႃးမၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ် ဢၼ်ႁဝ်းယုမ်ႇဝႃႈပဵၼ်တူဝ်ၼႆႉ ပဵၼ်ဢတ်ႉတ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁႂ်ႈႁဝ်းၸုၼ်ႉၸႂ် ဢၼ်ႁဝ်းယုမ်ႇယမ်ဝႃႈပဵၼ်ၸႂ်ၼႆႉ ပဵၼ်ဢတ်ႉတ။ ပေႃးမၼ်းမႃးတီႈၸဵပ်းၼႆႉၵေႃႈ ႁဝ်းၸုၼ်ႉၸဵပ်း ဢၼ်ႁဝ်းယုမ်ႇဝႃႈပဵၼ်ၸဵပ်းႁဝ်းၼၼ်ႉ ပဵၼ်ဢတ်ႉတ။ ပေႃးမၼ်းမႃးတီႈရုပ်ႈၼၢမ်ႇၶၼ်ႇထႃႇ တင်းမူတ်းတင်းသဵင်ႈၼႆႉၵေႃႈ ႁႂ်ႈၸုၼ်ႉရုပ်ႈၼၢမ်ႇၶၼ်ႇထႃႇ ဢၼ်မၼ်းယုမ်ႇဝႃႈပဵၼ်ၶၼ်ႇထႃႇၶွင်မၼ်းၼၼ်ႉ ပဵၼ်ဢတ်ႉတ။ မီးၶၼ်ႇထႃႇၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတၵူၺ်း။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။